ထိုင်မႃး ၶမ်ႈၶိုၼ်းဝၼ်းထူၼ်ႈပႅတ်ႇ ပီသႃႇသၼႃႇပုတ်ႉထၸဝ်ႈ ႁိူင်းပိူင်းသႂ်မႃး ဝႃႈလႆႈယူႇ 2569 ဝႃႇ။ လပ်းၼီႈပီတႆး 2120 ပီၵေႃးၸႃႇသၵ်ႉၵရဵတ်ႈ 1387 ၽုၶေႇမၼ်ႇတႃႇဝတု ၶၢဝ်းမႆႈ လိူၼ်ႁႃႈတႆး လွင်ႈမႃး ဝႃႈလႆႈယူႇ 7 ၶမ်ႈ။ ပီၶရိတ်ႉ ဝၼ်းထီႉ 8 လိူၼ်ဢေႇပရႄႇ ပီ 2026 ၼႂ်းပၢင်သၢင်ႈတိုဝ်းတမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈသီႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ဝၢၼ်ႈပူင်းလဝ်း ဢိူင်ႇမူၺ်ႇတေႃႇၵတ်ႉၵူႇ ၸႄႈဝဵင်းၸဝ်ႈတရူင်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း။ ၼႆႉၵေႃႈပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈထွမ်ႇငိၼ်း လၢႆးသပ်းလႅင်း ပုၼ်ႈတႃႇဢၼ်ႁဝ်းတေလႆႈသၢင်ႈတိုဝ်းၵမ်တြႃးၵႂႃႇ ၶၢဝ်းၶမ်ႈ ၶၢဝ်းၶမ်ႈၼႆႉၼႆႉ ၶၢဝ်းယၢမ်း ဢၼ်ၼႆႉ 6 မူင်း တေႃႇထိုင် 8 မူင်း ဢၼ်ၼႆႉ တီႈၵႄႇမၼ်းၼေႃႈ။ လႄႈၵေႃႈ ဢၼ်သမ်ႉၶႂ်ႈၶိုၼ်းသိုပ်ႇၼင်ႈၵႂႃႇ ထိုင် 9 မူင်းၼႆသင် 10 မူင်း 11 12 ၼႆသင်ၼႆၵေႃႈမီးၼႆၼေႃႈ ၵေႃႈသိုပ်ႇၵႂႃႇ။ လႄႈၵေႃႈ ဝၼ်းၼၼ်ႉၼႆလႄႈ ဢွၼ်တၢင်းသုတ်းၼၼ်ႉၼႆၵေႃႈ ႁဝ်းလူဝ်ႇႁၢင်ႈႁႅၼ်းၼႃႇ။ ၵၢၼ်ဢၼ်ႁဝ်းၼင်ႈၽႃႇဝၼႃႇၼႆႉ ပိူၼ်ႈဝႃႈႁၢင်ႈႁႅၼ်း။ ႁၢင်ႈႁႅၼ်းသင်ၼႆ ဢၼ်ႁဝ်းၼင်ႈလပ်းတႃၽႃႇဝၼႃႇယူႇမိူဝ်ႈလဵဝ်ၼႆႉ ၼင်ႇလႄႈမၼ်းပေႃးတေမၼ်ႈမၼ်ႈၵိုမ်းၵိုမ်း ၼင်ႇလႄႈပေႃးမၼ်းတေၵႂႃႇၽဵင်ႇၵၼ် ၼၼ်ႉၼႆၵေႃႈ ၸင်ႇဝႃႈႁႂ်ႈႁဝ်းၼင်ႈ ၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉသိုဝ်ႈတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉၼႃႇ ယႃႇပေယွၼ်ႇယၢၼ်းပူၼ်ႉၼႃႇ။ ပေႃးၼၼ် ဢၼ်လွင်ႈတၢင်းၶဵင်ႈၼႃႇလႄႈ ယၢၼ်းၼႃႇၼၼ်ႉၼႆႉ မၼ်းၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ်ဝၢင်းၸႂ်။ ပေႃးၵေႃႈႁဝ်းယွၼ်ႇယၢၼ်းတူဝ်ႁဝ်းပူၼ်ႉ ၵွပ်ႈပိူဝ်ႈႁဝ်းႁူႉၼႂ်းတူဝ်ၽၢႆႇၸႂ်မၼ်းၼႃႇၼေႃႈ။ ပေႃးၼၼ်လႄႈ ပေႃးႁဝ်းၶၢမ်ႇလႆႈ ယိူၼ်ႉလႆႈၼႆၵေႃႈ ႁဝ်းၼင်ႈလႄႈ လူဝ်ႇပႂ်ႉၶၢဝ်းယၢမ်းႁိုင်ၼႆ ႁႂ်ႈမၼ်းပေႃးၸဵဝ်းႁၼ်ၸဵပ်း ၸဵဝ်းႁၼ်တုၵ်ႉၶဝႆးၼၼ်ႉၼႃႇ။ ပေႃးၸဵပ်းဝႆး တုၵ်ႉၶဝႆးၵေႃႈ ၸႂ်ဢၼ်ၽူင်ႉပိဝ်ၼႆႉ မၼ်းတေၵိုတ်းပႅတ်ႈ။ ၵွပ်ႈပိူဝ်ႈမီးလၢႆးဢၼ်ၼႆႉၼႆႉ မၼ်းတေႁဵတ်းႁႂ်ႈၸႂ်ၼႆႉ မၼ်းၼိမ်ဝႆး။ ပေႃးဝႃႈႁဝ်းၼင်ႈ ႁႂ်ႈမၼ်းႁၼ်ၸဵပ်းၼႆၼႆႉ ၸႂ်မၼ်းၽူင်ႉပိဝ်၊ ပေႃးဢမ်ႇၽူင်ႉပိဝ်ၼႆၵေႃႈ သမ်ႉၶႂ်ႈလပ်းၶႂ်ႈၼွၼ်းပႅတ်ႈၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ လၢႆးတီႈဢၼ်မၼ်းၼင်ႈၼၼ်ႉ ၵွပ်ႈပိူဝ်ႈသင်ၼႆ ဢၼ်ႁဝ်းမႃးႁႃတြႃးၼႆႉၼႆ ၵွပ်ႈပိူဝ်ႈ ပေႃးၶႂ်ႈႁၼ်တြႃးၼႆၵေႃႈ လူဝ်ႇႁၼ်တုၵ်ႉၶ ၼၼ်ႉၼႃႇ။ ပေႃးလႆႈႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃး။ ၵေႃႉလႂ်ႁၼ်တြႃးၼႆ ၵေႃႉၼၼ်ႉတေႁၼ်ၽြႃး။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈတုၵ်ႉၶၼႆႉ မၼ်းပဵၼ်ၶွင်လီ။ ပေႃးပိူဝ်ႈႁဝ်း တင်ႈတႄႇႁဝ်းၵႂၢမ်းမႃးၼၼ်ႉ ႁဝ်းၵေႃႈဢွၼ်ၵၼ်ႁဵတ်းထွမ်ႇတြႃးလႄႈသင် လူႇတြႃးလႄႈသင် ၸိူင်ႉၼႆ ႁဵတ်းၵၢၼ်တြႃးၼၼ်ႉလႄႈသင် ၸိူင်ႉၼႆ ပေႃးတေဝႃႈတႄႉၼႆတႄႉၵေႃႈ ပေႃးႁဵတ်းၼမ်ၵေႃႈလႆႈၼမ် ႁဵတ်းၵႄႇၵေႃႈလႆႈၵႄႇ။ ပေႃးဝႃႈမၼ်းၶႂ်ႈၸဵဝ်းႁၼ်ဝႆးၼႆၵေႃႈ လူဝ်ႇႁဵတ်းၼမ်ၼႃႇၼေႃႈ။ ၵေႃႉလႂ်ၵေႃႈယုမ်ႇဝႃႈ ၶႂ်ႈလႆႈၼမ်ၵၼ်ၵူႈၵေႃႉ တြႃးလႄႈ ၵၢၼ်တၢင်းလီတႄႉ။ ၵွပ်ႈပိူဝ်ႈၼၼ်ၼႆ ပေႃးၶႂ်ႈလႆႈၼမ်ၼႆၵေႃႈ လူဝ်ႇႁဵတ်းၼမ်ၼႃႇ ၸင်ႇတေလႆႈၼမ်။ ၵွပ်ႈပိူဝ်ႈ တုၵ်ႉၶၼႆႉၼႆႉ ပေႃးႁဝ်းဢမ်ႇႁၼ်တုၵ်ႉၶၼႆၵေႃႈ ႁဝ်းၵေႃႈဢမ်ႇၶႂ်ႈပူၼ်ႉတုၵ်ႉၶ။ ႁဝ်းၵေႃႈၶႂ်ႈတုၵ်ႉၶယူႇတိၵ်းတိၵ်းၼႃႇ တီႈပေႇ တီႈပွင်ႇမၼ်းၼႆႉ မိူၼ်ၼၼ်ၼႃႇ။ ပေႃးႁဝ်းဢမ်ႇၶႂ်ႈႁၼ်ၸဵပ်း ဢမ်ႇၶႂ်ႈႁူႉၸဵပ်း ဢမ်ႇၶႂ်ႈႁပ်ႉၸဵပ်းၼႆၵေႃႈ ႁဝ်းတေလႆႈၸဵပ်းယူႇတိၵ်းတိၵ်း။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းၶႂ်ႈပူၼ်ႉၸဵပ်း ၶႂ်ႈပူၼ်ႉတုၵ်ႉၶၼႆၵေႃႈ လူဝ်ႇႁွင်ႉမၼ်းမႃးဝႆးဝႆး။ ယူႇတီႈလႂ် ၸွၵ်းလႂ် ၸဵင်ႇလႂ် ယူႇဝၢၼ်ႈလႂ် မိူင်းလႂ်ၵေႃႈ ႁႂ်ႈမႃးသဵင်ႈသဵင်ႈ မၼ်းတေလႆႈၸဵဝ်းပူဝ်ႇ ၸဵဝ်း ပိူၼ်ႈႁွင်ႉဝႃႈ ၸဵဝ်းယဝ်ႉၸဵဝ်းသုတ်းၼႆႉ ပေႇဝူတ်ႈပေႇၵၢမ်ႇဝႆးၼၼ်ႉၼႃႇ ပိူၼ်ႈႁွင်ႉၵႆႉ ၵႂၢမ်းတႆးႁဝ်းၵႆႉမီးဝႃႈၼၼ်ၼေႃႈ။ ၽႂ်မိူဝ်ႈလႂ်တေ ပေႇဝူတ်ႈပေႇၵၢမ်ႇၵေႃႈ ဢမ်ႇႁူႉ ၵၢမ်ႇပေႉႁၢႆႉ ၵၢမ်ႇပေႉဢမ်ႇလီ ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းၶႂ်ႈ ပူၼ်ႉဝူတ်ႈပူၼ်ႉၵၢမ်ႇ ပေႇဝူတ်ႈပေႇၵၢမ်ႇၼႆၵေႃႈ ႁဝ်းလူဝ်ႇႁႂ်ႈမၼ်းမႃးဝႆးဝႆး။ ပေႃးမၼ်းၸဵဝ်းမႃးဝႆးၵေႃႈ မၼ်းၵေႃႈၸဵဝ်းသုတ်းဝႆးၼၼ်ႉ။ ပေႃးဢဝ်တီႈယမ်ယမ်မၼ်းတႄႉၵေႃႈ ႁႂ်ႈႁဝ်းပေႃးပွင်ႇ ၵၢၼ်ႁဝ်းထွမ်ႇတြႃးၼၼ်ႉၼႆၵေႃႈ မိူၼ်ၼၼ်ၼႃႇ။ တြႃးၼႆဝႃႈၼႆႉ တႄႉဝႃႈ မၼ်းဢမ်ႇဢဝ်ၸႂ်ဢႃႈ။ ပေႃးပဵၼ်တြႃးၸႅတ်ႈၼႆႉ မၼ်းဢမ်ႇဢဝ်ၸႂ်ပႆဢႃႈ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈဝႃႈ ဢမ်ႇဢဝ်ၸႂ်ႁဝ်းဢႃႈ။ ဢၼ်လမ်ႇလွင်ႈၼၼ်ႉ လူဝ်ႇႁႂ်ႈမီးဢထိထၢၼ်ႇ၊ လူဝ်ႇလႆႈမီးသဵတ်ႈၸႃႇ။ ဢၼ်ႁဝ်းမီးလွင်ႈတၢင်းဢထိထၢၼ်ႇၼၼ်ႉၼႆႉၵေႃႈ ပဵၼ်ဢထိထၢၼ်ႇၼပႃႇရမီႇ။ ၵွပ်ႈပိူဝ်ႈၼၼ် ၵၢၼ်ႁဝ်းႁဵတ်းၵၢၼ်တြႃးၼၼ်ႉၼႆႉ ႁဝ်းလူဝ်ႇၽိုၵ်းၼမ်ႉၵတ်ႉ ပုၼ်ႈတႃႇတူဝ်ႁဝ်းဢႃႈ။ ပေႃးဢဝ်ၸႂ်ႁဝ်းဝႃႈတႄႉ ဢမ်ႇလႆႈ။ ၵွပ်ႈပိူဝ်ႈႁဝ်းၵေႃႈယုမ်ႇဝႃႈ ၵၢၼ်ဢၼ်လူႇတၢၼ်းတင်းမူတ်းတင်းသဵင်ႈ ဢၼ်မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈတင်းသဵင်ႈၼႆႉ ၼႂ်းထမ်ႇမပႃႇတ ၽြႃးပဵၼ်ၸဝ်ႈႁေႃးဝႆႉ တီႈ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼ်ႇၼတိ ၶွင်လူႇၶွင်တၢၼ်းတင်းမူတ်းတင်းသဵင်ႈၼႆႉၼႆႉ ဢၼ်တေၶိုတ်းလူႇထမ်း ဢၼ်ဝႃႈတြႃး ဢၼ်ဝႃႈၼႆႉ ဢမ်ႇမီး။ ဢၼ်ႁဝ်းလႆႈထွမ်ႇလႆႈယိၼ်းၼၼ်ႉၼႆၵေႃႈ သဵင်သင်ၵေႃႈ ဢၼ်မၼ်းတေၶိုတ်းသဵင်တြႃးၼႆႉ ဢမ်ႇမီး လႆႈဝႃႈၸိူင်ႉၼႆ။ တေႁႂ်ႈၶိုတ်းတြႃးၼႆႉ မၼ်းဢမ်ႇမီးယဝ်ႉ သဵင်သင်ၵေႃႈယဝ်ႉ။ ၵွပ်ႈပိူဝ်ႈၼၼ် ဢၼ်ႁဝ်းလႆႈလူႇတြႃးၼၼ်ႉၼႆၵေႃႈ လူႇသင်ၵေႃႈယဝ်ႉ ဢၼ်မၼ်းတေၶိုတ်းဢၼ်လူႇတြႃးၼႆႉ မၼ်းဢမ်ႇမီးၼႆ။ လႄႈသင်ၼႆ ဢၼ်ႁဝ်းထွမ်ႇတြႃးၵေႃႈလီ လူႇတြႃးၵေႃႈလီ တူၺ်းတြႃးၵေႃႈလီ ႁဵတ်းတြႃးၼၼ်ႉၵေႃႈလီ လႄႈဝႃႈ လွင်ႈတြႃး လွင်ႈတြႃးၼႆဝႃႈၼၼ်ႉ ဢၼ်ပိူၼ်ႈဝႃႈ ပိုတ်ႇၵမ်ႇမထၢၼ်း ၵမ်ႇမထၢၼ်းၼႆႉ မၼ်းပဵၼ်ၵၢၼ်ၼၼ်ႉ ၵမ်ႇမထၢၼ်း ၵၢၼ်ၵမ်ႇမထၢၼ်းၼႆႉ မၼ်းမီးသွင်ၵမ်ႇမထၢၼ်း သမထ လႄႈ ဝိပသ်သၼႃႇ။ တွင်းဝႃႈ ၵၢၼ်ပုတ်ႉထၸဝ်ႈတႄႉတႄႉၼႆႉ ၵၢၼ်ၵူၼ်းပုတ်ႉထၸဝ်ႈတႄႉတႄႉၼႆႉ မၼ်းပဵၼ်ၵၢၼ်ဝိပသ်သၼႃႇ မၼ်းပဵၼ်ၵၢၼ်တႃႇတေဢွၵ်ႇပူၼ်ႉ လွင်ႈတၢင်းတုၵ်ႉၶၶၢၼ်ၸႂ်။ ၵွပ်ႈၼၼ်ၼႆႉ ပေႃးႁဝ်းမႃးၼင်ႈတြႃး ထွမ်ႇတြႃးၼၼ်ႉၼႆၵေႃႈ ႁဝ်းတေလႆႈယိၼ်းသဵတ်ႈၸႃႇ ယိၼ်းဢၼ်မၼ်ႈမႅၼ်ႈသိုဝ်ႈၸႂ်ႈ တီႈဢၼ်မၼ်းယူႇၼႂ်းတူဝ် ႁၢႆၸႂ်မၼ်းၵူႈၵေႃႉ ဢမ်ႇလူဝ်ႇပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်း။ ၵွပ်ႈပိူဝ်ႈ ပေႃးႁဝ်းၼင်ႈၵမ်းလႂ်ၼႆၵေႃႈ လႆႈဝႃႈမၼ်းထူပ်းၵမ်းၼၼ်ႉၵမ်းလဵဝ်။ ၵွပ်ႈပိူဝ်ႈ တင်ႈတႄႇဢႃႇယုဢသၢၵ်ႈ 7 ၶူပ်ႇၶိုၼ်ႈလိူဝ်ၵႂႃႇယဝ်ႉၼႆၵေႃႈ မီးသုၼ်ႇလႆႈသုၼ်ႇပဵၼ်ၵၼ်ၵူႈၵေႃႉ။ ၵွပ်ႈၼၼ် မိူဝ်ႈပၢၼ်ပုတ်ႉထၸဝ်ႈႁဝ်းၼၼ်ႉ ၸဝ်ႈရႁၢၼ်းတႃႇ 7 ၶူပ်ႇၼႆႉ ႁဝ်းယၢမ်ႈယိၼ်းယူႇၼေႃႈ။ ပိူၼ်ႈပဵၼ် 7 ၶူပ်ႇ 7 ပီၵႃႈၼႆႉ ပိူၼ်ႈပေႃးပဵၼ်ရႁၢၼ်းတႃႇ။ ၵွပ်ႈပိူဝ်ႈၼၼ် ပေႃးႁဝ်းပူၼ်ႉ 7 ၶူပ်ႇယဝ်ႉၼႆတႄႉၵေႃႈ ၵၢၼ်တြႃးၼႆႉ မၼ်းပဵၼ်ၵၢၼ်ပုၼ်ႈတႃႇ ဢၼ်ႁဝ်းဝႃႈ ယုမ်ႇယမ်ၵိူဝ်းလီပုတ်ႉထၸဝ်ႈ။ ၵွပ်ႈပိူဝ်ႈၼၼ် ႁႂ်ႈႁဝ်းပေႃးႁူႉတီႈပွင်ႇတြႃးဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈၼၼ် တြႃးဢၼ်ဝႃႈၼၼ်ႉ တေလႆႈတူၺ်းတုၵ်ႉၶ တေလႆႈတူၺ်းၸဵပ်း။ ၵွပ်ႈပိူဝ်ႈဢၼ်ၸဵပ်းဢၼ်တုၵ်ႉၶၼႆႉ မၼ်းပဵၼ်သင်ၼႆ ပဵၼ်တုၵ်ႉၶသဵတ်ႈၸႃႇ တုၵ်ႉၶတီႈဢၼ်မၼ်းမီးတႄႉ ပေႃးႁၼ်ၼမ်ယဝ်ႉၼမ်ထႅင်ႈ မႃးယဝ်ႉမႃးထႅင်ႈ ၸိူင်ႉၼႆၸိုင် ယွၼ်ႉပိူဝ်ႈသင်လႄႈၸဵပ်း ယွၼ်ႉပိူဝ်ႈသင်လႄႈတုၵ်ႉၶ ဢၵျွင်းမၼ်းပဵၼ်ႁိုဝ်လႄႈ ႁဵတ်းႁႂ်ႈမၼ်းပဵၼ်တုၵ်ႉၶ ဢၼ်ၸဵပ်း ဢၼ်ၵူၼ်ႉ ဢၼ်ၶိုၼ်ႈၼႆႉ လုၵ်ႉတီႈလႂ်မႃးၼႆႉ။ ပေႃးတေဢဝ်ဝႃႈသဵင်ႈသဵင်ႈၼႆ ၼႂ်းတုၵ်ႉၶသဵတ်ႈၸႃႇၼၼ်ႉၼႆႉ ၸႃႇတိ ၸရႃႇ ပျႃႇထိ မရၼ လႄႈဝႃႈ ဢၼ်ဝႃႈမႃးသဵင်ႈသဵင်ႈၼႆႉ မၼ်းပဵၼ်ၽွၼ်းဢၵျူဝ်း မၼ်းပဵၼ်တူဝ်တုၵ်ႉၶ ဢမ်ႇၸႂ်ႈဝႃႈပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတႄႉ။ ၵွပ်ႈပိူဝ်ႈႁဝ်းၵေႃႈ တေလႆႈထွမ်ႇလႆႈယိၼ်းယူႇၼင်ႇၵဝ်ႇ ၵႆႉၵႆႉလႆႈႁေႃးလႆႈလၢတ်ႈယူႇၼင်ႇၵဝ်ႇ ၼႂ်းတုၵ်ႉၶသဵတ်ႈၸႃႇဢၼ်ဝႃႈၼၼ်ႉ ၸႃႇတိ ၸရႃႇ ပျႃႇထိ မရၼ ဢၼ်ဝႃႈၼၼ်ႉ ၵိူတ်ႇၼႆႉၵေႃႈပဵၼ်တုၵ်ႉၶ ပဵၼ်တုၵ်ႉၶၸိူင်ႉႁိုဝ်ၼႆ ႁဝ်းၵေႃႈတေထွမ်ႇဝႆႉလႄႈ ပူၼ်ႉၵႂႃႇၸိူင်ႉၼၼ်ၵူၺ်း ႁဝ်းၵေႃႈတေဢမ်ႇပေႃးဢဝ်ၶဝ်ႈဢူၵ်းၶဝ်ႈၸႂ်ၵႃႈႁိုဝ်ၼင်ႇၵဝ်ႇ။ ပေႃးမႃးဝူၼ်ႉထတ်းသၢင်တူၺ်းလီလီၼႆ ဢၼ်မၼ်းၵိူတ်ႇၼႆႉပဵၼ်တုၵ်ႉၶၼႆႉ ႁိုဝ်ပဵၼ်ႁိုဝ်လႄႈပဵၼ်တုၵ်ႉၶလႃႇ။ မၼ်းယူႇၼႂ်းတွင်ႉမႄႈၶၢဝ်းတၢင်းႁူဝ် 9 လိူၼ် 10 လိူၼ်ၼႃႇ ၵေႃႈၸဵၼ်ႇၸႃႇဝူၼ်ႉတူၺ်းလီလီ။ မိူၼ်ႁဝ်းမႃးၼင်ႈတြႃးၼႆႉ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃး ႁဝ်းၵေႃႈဢမ်ႇပေႃးၶႂ်ႈၶၢမ်ႇလႆႈဢႃႈ။ တွၼ်ႈၼင်ႇ 2 ၸူဝ်ႈမူင်း 2 ၼႃႇတီႇၵႃႈၼႆႉ ၵမ်းၼႆႉ ဢၼ်ႁဝ်းယူႇၼႂ်းတွင်ႉၼႆႉ ၶၢဝ်းတၢင်းယူႇ 9 လိူၼ် 10 လိူၼ် လုမ်းလုမ်းၼႆႉ မၼ်းတေတုၵ်ႉၶပေႃးၵႃႈႁိုဝ်လႃႇ။ မၢင်ၵေႃႉသမ်ႉဝႃႈ ႁဝ်းဢမ်ႇႁူႉသင်လူး မၼ်းၵေႃႈဢမ်ႇၸၢင်ႈႁဵတ်းႁိုဝ်ၼႃႇ ၵႃႈၵႃႈလႆႈယူႇၵႃႈၼႆႉ ႁဝ်းဢမ်ႇႁူႉသင်။ တီႈတႄႉ မိူဝ်ႈမႃးတႄႇပတိသၼ်ႇထိ ၼႂ်းတွင်ႉမႄႈၼႆႉ ႁူႉယူႇဝႃႈ ႁူႉတူဝ်ယူႇဝႃႈၼႃႇ ႁဝ်းယူႇၼႂ်းတွင်ႉၼႆႉ ၵူၺ်းၵႃႈ မၼ်းလပ်းသိင်ႇၽိတ်းဢႃႈ ဢမ်ႇႁၼ်ဢႃႈ ဢမ်ႇႁၼ်တွင်ႉၾႃႉ ဢမ်ႇႁၼ်လိူၼ်ႁၼ်လၢဝ် ဢမ်ႇႁၼ်ၼႃႈပေႃႈၼႃႈမႄႈ။ မိူၼ်ၼင်ႇယူႇမေႃႈၼႃးလၢႆးလိပ်းဝႆႉ လပ်းသိင်ႇၽိတ်းဝႆႉ ပိူၼ်ႈႁွင်ႉဝႃႈ ၼႃးလူၵ်ႈလူင် ၼႃးလူၵ်ႈလိပ်းၵမ်းလဵဝ်။ ၵွပ်ႈပိူဝ်ႈသင်ၼႆ ယူႇၼႂ်းတွင်ႉၼႆႉလႄႈ မၢင်ပွၵ်ႈမႄႈၵိၼ် ဢၼ်သႅပ်ႇ ဢၼ်မႆႈ ဢၼ်ႁွၼ်ႉၵႂႃႇၼႆၵေႃႈ ယူႇယၢပ်ႇၼႃႇဝႃႈ။ မိူၼ်ၼင်ႇဢဝ်ၼမ်ႉမႆႈၵႂႃႇလူပ်ႈဢဝ်ဝႃႈ ပေႃးၵိၼ်ဢၼ်မႆႈပူၼ်ႉလႄႈသင် ၵိၼ်ဢၼ်ၽဵတ်းပူၼ်ႉၼၼ်ႉလႄႈသင် ၼၼ်ႉၵေႃႈ ယွင်ႈၼၵ်းပူၼ်ႉတီႈၼႃႇလႄႈသင်ၼႆ မိူၼ်ၼင်ႇဢဝ်မၢၵ်ႇႁိၼ်ၼၼ်ႉၵႂႃႇတဵင်ႇဝႆႉ တၢင်းတုၵ်ႉၶ ဢၼ်ယူႇၼႂ်းၶၢဝ်းတွင်ႉ ၼႂ်းတွင်ႉၼၼ်ႉ မၼ်းဝူၼ်ႉဝႃႈ ပေႃးမၼ်းဢွၵ်ႇမႃးမိူဝ်ႈလႂ်ၵွၼ်ႇ မၼ်းတေၵႂႃႇလဝ်ႈလၢတ်ႈၼႄပိူၼ်ႈၵွၼ်ႇဝႃႈ ဝႃႈတုၵ်ႉၶယူႇၼႂ်းတွင်ႉၼႆႉ မၼ်းတုၵ်ႉၶပေႃးၵႃႈႁိုဝ် ဢၼ်ဝႃႈၼၼ်ႉ ယႃႇပေၶႂ်ႈမႃးၵိူတ်ႇထႅင်ႈယဝ်ႉဝႃႈ ယႃႇပေၶႂ်ႈမႃးယူႇထႅင်ႈယဝ်ႉဝႃႈ တီႈၼႆႈၼႆႉ မၼ်းၼႆႉၼၢၼ်းတေလၢတ်ႈဝႆႉၸိူင်ႉၼၼ်ၼင်ႇၵဝ်ႇၼႃႇ။ ႁဝ်းၵူႈၵေႃႉမိူၼ်ၵၼ်ဝႃႈ ၵေႃႈလႆႈပေႃးၽုတ်းဢွၵ်ႇမႃးယဝ်ႉၼႆ ၼႆလိုမ်းမူတ်းယဝ်ႉဝႃႈ။ ပေႃးဢွၵ်ႇမႃး မိုၼ်းတႃတူၺ်းလူၵ်ႈယဝ်ႉၼႆၵေႃႈ ဢၼ်တီႈဢၼ်မၼ်းယူႇၼႂ်းတွင်ႉၼၼ်ႉ လိုမ်းပႅတ်ႈမူတ်းယဝ်ႉ။ ပေႃးမၼ်းလိုမ်းၼႆ မၼ်းတေလၢတ်ႈလႆႈယူႇ။ ၵူၺ်းၵႃႈမီးယူႇ မၼ်းၼပ်ႉတေႃႇႁူႉလႆႈၼင်ႇၵဝ်ႇ ဝႃႈမၼ်းယူႇၼႂ်းတွင်ႉ ၶၢၼ်ၸႂ်မွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉ မၼ်းၵႄႇၼႃႇ ဢၼ်တႃႇတေႁူႉၼၼ်ႉ။ လိူဝ်သေဝႃႈ ၽူႈမီးပိင်ႇၺႃႇ တၢင်းႁူႉတၢင်းမေႃ မၼ်းပဵၼ်ၽဝတႃႇတေလႆႈတြႃး ႁူႉထိုင်ဢတိၵ်ႈၵႃႇလ ပူၼ်ႉမႃးလႄႈ 100,000 1,000,000 10,000,000 1,000,000,000ၼႆႉ တေမီးလႆႈၼိုင်ႈၵေႃႉ ဢၼ်တေႁူႉၼၼ်ႉ။ လိူဝ်သေၼၼ်ႉၼႆႉ 99 ပုၼ်ႈၼႆႉ မၼ်းဢမ်ႇႁူႉဢႃႈ။ ပေႃးဝႃႈမၼ်းဢွၵ်ႇမိုၼ်းတႃတူၺ်းလူၵ်ႈလေႃးၵလူင်ယဝ်ႉၼႆၵေႃႈ လိုမ်းမူတ်းယဝ်ႉဢႃႈ။ ဢၼ်မၼ်းယူႇၼႂ်းတွင်ႉ ၶၢဝ်းတၢင်း 9 လိူၼ် 10 လိူၼ်ၼႆႉ တၢင်းၶၢၼ်ၸႂ် တၢင်းတုၵ်ႉၶၼႆႉ မၼ်းၵေႃႈဢဵၼ်းၼၢၼ်းဝႆႉဝႃႈ ပေႃးမၼ်းဢွၵ်ႇမႃးၼႆၼႆႉ မၼ်းတေမႃးလၢတ်ႈၼႄပိူၼ်ႈႁူႉဝႃႈ ယႃႇပေၶႂ်ႈမႃးယူႇထႅင်ႈယဝ်ႉ ၼႂ်းတွင်ႉဢၼ်ၼႆႉၼႆႉ ၼႂ်းၶုမ်ဢၼ်ၼႆႉၼႆႉ မၼ်းတုၵ်ႉၶၶၢၼ်ၸႂ်ၼႃႇၼႆဝႃႈ။ ဢမ်ႇၸၢင်ႈယဵတ်ႇၶႃလီလီ ဢမ်ႇၸၢင်ႈၼင်ႈလီလီ ဢမ်ႇၸၢင်ႈၼွၼ်းလီလီ ဢမ်ႇၸၢင်ႈလၢတ်ႈၵႂၢမ်း မိူၼ်ၼင်ႇမီးယၢင်ႇပိၵ်ႉဝႆႉသဵင်ႈသဵင်ႈဝႃႈ ၼႂ်းႁူးတင်းမူတ်းတင်းသဵင်ႈၼႆႉ။ ဢၼ်ၼႆႉႁဝ်းၵေႃႈဝူၼ်ႉၼႆလႄႈ ဝူၺ်ႇၽၢၼ်ႇတူၺ်းဢႃႈၼေႃႈ။ ဢၼ်လုၵ်ႈဢွၼ်ႇဢၼ်ဝႃႈယူႇၼႂ်းတွင်ႉၼၼ်ႉ တၢင်းတုၵ်ႉၶမွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉ ဢၼ်ၼႆႉ ၸႃႇတိတုၵ်ႉၶၼၼ်ႉ ဢၼ်ၼႆႉၵေႃႈ ႁဝ်းဢဝ်ဝူၼ်ႉၵေႃႈ ပဵၼ်တြႃးၼင်ႇၵဝ်ႇ။ ပေႃးဝႃႈၵေႃႉလႂ်ၵူဝ်တၢႆၼၼ်ႉၵေႃႈ ယႃႇပေၶႂ်ႈၵိူတ်ႇယဝ်ႉ။ ၵူၼ်းႁဝ်းၼႆႉသမ်ႉ တၢင်းတၢႆၼႆႉသမ်ႉၵူဝ်၊ ဢၼ်တႃႇတေၵိူတ်ႇၼႆႉသမ်ႉဢမ်ႇၵူဝ်။ တႃႇတေတၢႆၼႆႉသမ်ႉၵူဝ်ၼႃႇ၊ ၵူဝ်ၸဵပ်းၵေႃႈ ၵူဝ်တၢႆၼင်ႇၵဝ်ႇ၊ ၵူဝ်သႅပ်ႇ ၵူဝ်မႆႈ ၵူဝ်ၵႅၼ်ႇ ၵူဝ်တုၵ်ႉၶၵေႃႈ ပွင်ႇဝႃႈၵူဝ်တၢႆ။ ၵူၺ်းၵႃႈ ဢၼ်တႃႇၵိူတ်ႇၼႆႉသမ်ႉဢမ်ႇၵူဝ်၊ မုင်ႈမွင်းႁႂ်ႈမၼ်းပဵၼ်ဝၼ်းၵိူတ်ႇ ႁဵတ်းပွႆးဝၼ်းၵိူတ်ႇၸိူင်ႉၼႆ ၶွပ်ႈပီၼႆႉ ၶွပ်ႈၶူပ်ႇၼႆႉ 1 ၶူပ်ႇၼႆႉ 2 ၶူပ်ႇ 3 ၶူပ်ႇၼႆႉ ဢသၢၵ်ႈတဵမ်ယဝ်ႉၼႆႉ 30 40 50 ပီၵွၼ်းငိုၼ်း ပီၵွၼ်းၶမ်း မူတ်းၸိူင်ႉၼႆ ႁူမ်ၸူမ်းၼႆလႄႈ ႁပ်ႉတွၼ်ႈ ပွင်ႇဝႃႈ ယင်းၸူမ်းတႃႇတေၵိူတ်ႇယူႇ ပေႃးဢမ်ႇႁူႉတီႈပွင်ႇမၼ်း။ ၵိူတ်ႇၼႂ်းတုၵ်ႉၶ ပေႃးတၢၼ်ႇၼၼ်ႉၼႆႉ ယင်းဢမ်ႇပႆႇၵူဝ် ယင်းတႃႇ ၵွပ်ႈပိူဝ်ႈသမ်ႉၶႂ်ႈပူၼ်ႉယူႇ။ လွင်ႈတၢင်းတၢႆၼႆႉ သမ်ႉဢမ်ႇၵူဝ်တႃႇတေၵိူတ်ႇဝႃႈ၊ ၵွပ်ႈပိူဝ်ႈဢၼ်တၢႆၼႆႉ မၼ်းလုၵ်ႉတီႈၵိူတ်ႇမႃးဝႃႈၼၼ်။ ပေႃးဢမ်ႇမီးၵိူတ်ႇၵေႃႈ ဢမ်ႇမီးတၢႆဝႃႈ။ ပေႃးပဵၼ်ၼၼ် ၼင်ႇႁိုဝ်လႄႈ တေဢမ်ႇၵိူတ်ႇၼၼ်ႉၼႃႇ ႁဝ်းလူဝ်ႇၶတ်းၸႂ် ႁႂ်ႈမၼ်းပူၼ်ႉ။ ပေႃးဢမ်ႇၶႂ်ႈတၢႆ ပေႃးၵူဝ်ၸဵပ်း ၵူဝ်တုၵ်ႉၶၵေႃႈ လူဝ်ႇႁဵတ်းၵၢၼ်တီႈဢၼ်ဢမ်ႇလူဝ်ႇၵိူတ်ႇထႅင်ႈ မၼ်းၸင်ႇတေဢမ်ႇတၢႆ မၼ်းၸင်ႇတေဢမ်ႇတုၵ်ႉၶထႅင်ႈ။ ဢၼ်ၼႆႉႁဝ်းဝႃႈ ၼႂ်းတူဝ်သဵတ်ႈၸႃႇတြႃး တီႈဢၼ်မၼ်းမီးယူႇ ႁဝ်းၵေႃႈထူပ်းၺႃးၵၼ်ၵူႈၵေႃႉ။ ႁဝ်းၵေႃႈမီးလုၵ်ႈမီးလၢၼ် တူဝ်ႁဝ်းၼၼ်ႉၵေႃႈ ယၢမ်ႈပဵၼ်မႃးယူႇၼႂ်းတွင်ႉ ဢၼ်ႁဝ်း ဢႃႇယုဢသၢၵ်ႈႁဝ်းၼမ်မႃး မွၵ်ႈၵႃႈၼႆႉၼိုင်ႈၼႆၵေႃႈ ဢွၼ်တၢင်းႁဝ်းၵေႃႈ ပဵၼ်လုၵ်ႈဢွၼ်ႇၼႆႉ ယူႇၼႂ်းတွင်ႉၼင်ႇၵဝ်ႇ၊ ပဵၼ်ဢေးဢွၼ်ႇၼႆႉ ယူႇၼႂ်းတွင်ႉၼင်ႇၵဝ်ႇ။ ႁဝ်းၵေႃႈယၢမ်ႈပဵၼ်မႃးၵၼ်သဵင်ႈသဵင်ႈ ဢမ်ႇမီးၽႂ်လွတ်ႈလႆႈလူး။ ဢၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၵိူတ်ႇၼႆႉပဵၼ်တုၵ်ႉၶၶၢၼ်ၸႂ်လူင်။ ၽႆးၵိူတ်ႇဢၼ်ဝႃႈၼၼ်ႉ လႄႈသင်ၼႆ ၽႆးထဝ်ႈဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈ ဢႃႇယုဢသၢၵ်ႈႁဝ်း 60 70 80 ၵွႆးဝႃႈထဝ်ႈ ဢမ်ႇၸႂ်ႈဝႃႈ။ ပေႃးၵိူတ်ႇမႃးဝၼ်းၼိုင်ႈၵေႃႈထဝ်ႈဢႃႈ၊ ထဝ်ႈလိူဝ်ၵူၼ်းဢၼ်ယူႇၼႂ်းတွင်ႉဢႃႈ။ ၵိူတ်ႇမႃးဝၼ်းၼိုင်ႈၵေႃႈ မၼ်းတုၵ်ႉၶၸိူင်ႉႁိုဝ်ၼႆ မၼ်းဢမ်ႇၸၢင်ႈၶွမ်ႈၼေႃႈ၊ မၼ်းဢမ်ႇၸၢင်ႈႁွင်ႉၸၢင်ႈလၢတ်ႈသင်ၼႃႇ လိူဝ်သေလူဝ်ႇႁႆႈၵၼ်ၼႃႇ။ ပေႃးယၢၵ်ႇၼူမ်းမႃးၵေႃႈႁႆႈဢေႈ၊ ပေႃးၵိၼ်ယဝ်ႉၶီႈယဝ်ႉ ဢမ်ႇၸၢင်ႈၸဵတ်ႉႁင်းၵူၺ်းၵေႃႈႁႆႈဢေႈ လိူဝ်သေၼၼ်ႉၵၼ်ၼႃႇ။ ပေႃးတဵမ်လိူၼ်မႃးၵေႃႈ ၽိုၵ်းၶွမ်ႈ ၽိုၵ်းၵၢၼ်း ၽိုၵ်းယၢင်ႈ ၽိုၵ်းဢုပ်ႇ ၽိုၵ်းလၢတ်ႈ ၽိုၵ်းပႆၼႆႉ ၵႃႈၸူဝ်ႈတေပႆလႆႈယၢင်ႈလႆႈၵေႃႈ ဢမ်ႇငၢႆႈငၢႆႈ။ ၵွင်တုၵ်ႉၶလူင်ၶၼ်ႇထႃႇၼႆႉ မၼ်းဝႅၵ်ႇမႃးၶၢဝ်းယၢမ်းပေႃးတၼ်းၼႆႉ ထိုင်တီႈပဵၼ်ဝၢဝ်ႇပဵၼ်သၢဝ်ၵေႃႈ တုၵ်ႉၶမိူၼ်ဝၢဝ်ႇမိူၼ်သၢဝ်ဢႃႈ။ ထိုင်တီႈတႄႇၼႃႈႁေႃတေႃႇႁိူၼ်းမႃးၼႆႉၵေႃႈ တုၵ်ႉၶမိူၼ်ၼင်ႇတႄႇၼႃႈႁေႃတေႃႇႁိူၼ်းဢႃႈ။ ၵေႃႈၼႆ ထိုင်တီႈဢႃႇယုဢသၢၵ်ႈႁဝ်းထဝ်ႈမႃး 50 60 70 လိူဝ်မႃးယဝ်ႉၼႆၵေႃႈ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃးယဝ်ႉဢႃႈ။ ၵႂၢမ်းတႆးတေႁွင်ႉဝႃႈ ၵိူင်းၼႆႉ။ မၼ်းၵိူင်းမႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း မၼ်းတေၵူၼ်ႇ တေလူႉ တေၵွႆ တေပင်း မိူဝ်ႈလႂ်ၼၼ်ႉၼႃႇ။ မၼ်းၶႂ်ႈမိူၼ်ႁိူၼ်းလင်ၼိုင်ႈလႄႈ မၼ်းၶႂ်ႈတႃးသီၶႅမ်ႉၵိုဝ်းၵေႃႈ ၼႂ်းမၼ်းၼႆႉ မူတ်ႉပူၵ်ႇမူင်ႈမႅင်းၼႆႉ သႂ်ႇၵိၼ်ယူႇ တင်းဝၼ်းတင်းဝၼ်း။ မၼ်းတေႁၵ်း တေၵိူၼ်ႇ တေပင်း တေၵွႆ မိူဝ်ႈလႂ်ၵေႃႈၼၼ်ႉၼႆႉ။ ဢၼ်ၼႆႉၵေႃႈ ဢမ်ႇမီးၽႂ်ယႃလႆႈၼႆႉ။ လႄႈသင် ပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈ ယူႇဢမ်ႇလီ ၵိၼ်ဢမ်ႇဝၢၼ် ၸိူဝ်းၼႆႉ ပျႃႇထိပိ တုၵ်ႉၶႃႇၼႆႉ ၸဵပ်းမႆႈၶႆႈၼၢဝ် ယူႇဢမ်ႇလီမႃးၼႆႉၵေႃႈ ပဵၼ်တုၵ်ႉၶၶၢၼ်ၸႂ်။ မရၼပိ တုၵ်ႉၶႃႇၼႆႉ တၢႆၵေႃႈ ပဵၼ်တုၵ်ႉၶၶၢၼ်ၸႂ်။ ၼမ်ႉမူၼမ်ႉတႃ ၶီႈမုၵ်ႈ ႁူးၵဝ်ႈႁူးၼႆႉ ပေႃးဢွၵ်ႇသဵင်ႈသဵင်ႈၼႆႉ တၢင်းၶၢၼ်ၸႂ် ဢၼ်တေတၢႆၼၼ်ႉ။ လႄႈသင် လႆႈၽၢတ်ႇယၢၼ်ၵူၼ်း တီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈၵေႃႈ ပဵၼ်တုၵ်ႉၶ။ မီးလုၵ်ႈဝႃႈငၢႆႈ ထွမ်ႇၵႂၢမ်းၵေႃႈ တုၵ်ႉၶၼင်ႇၵဝ်ႇဢႃႈ။ ဢၼ်တီႈမၼ်းတုၵ်ႉၶၼႆႉ ယွၼ်ႉပိူဝ်ႈဝႃႈ ၶဝ်ပေႉတူဝ် ၶဝ်မေႃႁဵၼ်းလိၵ်ႈႁဵၼ်းလၢႆး။ ၵူၺ်းၵႃႈ ၵူၼ်းဝႃႈငၢႆႈ ထွမ်ႇၵႂၢမ်းၼႆႉ သမ်ႉၽၢတ်ႇၵႆဢႃႈ။ ပႆယူႇဝၢၼ်ႈပိူၼ်ႈမိူင်းပိူၼ်ႈ ပႆႁဵၼ်းလိၵ်ႈဝၢၼ်ႈပိူၼ်ႈမိူင်းပိူၼ်ႈ ထိုင်တီႈႁဵၼ်းလိၵ်ႈႁဵၼ်းလၢႆးၸူပ်းမႃးယဝ်ႉၼႆၵေႃႈ သမ်ႉၶႂ်ႈယူႇဝၢၼ်ႈႁဝ်းမိူင်းႁဝ်း သမ်ႉၶႂ်ႈယူႇဝၢၼ်ႈပိူၼ်ႈမိူင်းပိူၼ်ႈ လႄႈသင်။ ၼၼ်ႉၵေႃႈ ႁဝ်းမီးလုၵ်ႈလၢင်းလီလႄႈ ၵႂႃႇႁဵတ်းပႂ်ႉႁဵတ်းၶိူၺ်ပိူၼ်ႈၼၼ်ႉလႄႈသင် ၼႆၵေႃႈ သမ်ႉလႆႈယူႇၵႆၵၼ်ၼေႃႈ ၵေႃႈပဵၼ်တုၵ်ႉၶၼင်ႇၵဝ်ႇဢႃႈၼႆႉ။ ၵူၼ်းဝႃႈငၢႆႈထွမ်ႇၵႂၢမ်း သမ်ႉလႆႈယူႇၵႆ ၵေႃႈပဵၼ်တုၵ်ႉၶၼေႃႈ။ ၽၢတ်ႇလိပ်းၵေႃႈ သမ်ႉၽၢတ်ႇတၢႆၼႃႇ။ မၢင်ၵေႃႉ တိုၵ်ႉယႂ်ႇၶိုၼ်ႈမႃး တိုၵ်ႉပဵၼ်မၢဝ်ႇပဵၼ်သၢဝ်ၵူၺ်းၼႆ သမ်ႉတၢႆပႅတ်ႈလႆႈၼႆၵေႃႈမီးၼႃႇ။ ၼႆႉၵေႃႈပဵၼ်တုၵ်ႉၶၼင်ႇၵဝ်ႇဢႃႈ။ ဢမ်ႇၸႂ်ႈဝႃႈ ဢၼ်ဝႃႈငၢႆႈထွမ်ႇၵႂၢမ်းၼႆႉ ပဵၼ်သုၶ ဢမ်ႇၸႂ်ႈၼင်ႇၵဝ်ႇ ပဵၼ်တုၵ်ႉၶၼင်ႇၵဝ်ႇဢႃႈ။ မိူဝ်ႈၶဝ်တေႁၢမ်ႈတေႁဵၼ်း ႁဝ်းၵေႃႈၵၢၼ်ႉၶတ်းၸႂ် ႁႃငိုၼ်းႁႃၶမ်း ၶၢႆႁေႃၶၢႆႁိူၼ်း ၶၢႆႁႆႈၶၢႆသူၼ် မီးငိုၼ်းမီးၶမ်း မီးဢူဝ်းၸႃႇ မီးယၢမ်းမူၺ်ႇသင်ၵေႃႈၶၢႆ ၼင်ႇႁိုဝ်လႄႈ ၶဝ်ပေႃးတေလႆႈႁဵၼ်းႁူႉပၢႆးမေႃ ပၢႆးပိၺ်ႇၺႃႇ တၢင်းႁူႉတၢင်းမေႃၼၼ်ႉၼႆၵေႃႈ ပေႃႈမႄႈၵေႃႈၶတ်းၸႂ်ၵျူဝ်းၸႃး တႃႇတေသူင်ႇပၼ်ႁႂ်ႈလုၵ်ႈလၢင်းၼၼ်ႉ လႆႈႁဵၼ်း လႆႈႁူႉ လႆႈၸူပ်းလိၵ်ႈၸူပ်းလၢႆးမၼ်းၼၼ်ႉ။ ထိုင်တီႈၸူပ်းလိၵ်ႈၸူပ်းလၢႆးမႃးယဝ်ႉၼႆ သမ်ႉယူႇၸွမ်းႁဝ်းၼင်ႇၵဝ်ႇ ၵမ်ႈၼမ် ၵေႃႈဢွၵ်ႇၼႃႈႁေႃတေႃႇႁိူၼ်း ႁင်းၽႂ်ႁင်းမၼ်း ၵႂႃႇယူႇဝၢၼ်ႈပိူၼ်ႈမိူင်းပိူၼ်ႈ ၸိူဝ်းၼႆႉၵေႃႈမီးတင်းၼမ်။ ဢၼ်ၼႆႉပွင်ႇဝႃႈ ဢၼ်ႁၵ်ႉယူႇၼၼ်ႉၼႆ သမ်ႉလႆႈၽၢတ်ႇယၢၼ်ၵၼ်ၵေႃႈ ပဵၼ်တုၵ်ႉၶ။ ဢၼ်ဝႃႈယၢပ်ႇလိူဝ်ၵႂၢမ်းၼႆ သမ်ႉလႆႈယူႇၸမ်ႁိမ်းႁွမ်းယူႇၼႆၵေႃႈ သမ်ႉပဵၼ်တုၵ်ႉၶၼင်ႇၵဝ်ႇဢႃႈ။ ဢၼ်ဝႃႈယၢပ်ႇလိူဝ်ၵႂၢမ်းၼၼ်ႉ လုၵ်ႈဝႃႈယၢပ်ႇ လုၵ်ႈလိူဝ်ၵႂၢမ်းၸိူဝ်းၼႆႉ ယူႇၸွမ်းႁဝ်းၵေႃႈ တုၵ်ႉၶၼင်ႇၵဝ်ႇဢႃႈ။ တုၵ်ႉၶ ဢမ်ႇတုၵ်ႉၶၵေႃႈ ဢမ်ႇႁူႉဢႃႈ ၵေႃႈဝူၼ်ႉတူၺ်းလီလီၼႃႇ ႁဝ်းမီးလုၵ်ႈမီးလၢင်းၼႆႉ။ ဢၼ်ၼႆႉမၼ်းပဵၼ်တူဝ်တုၵ်ႉၶသဵတ်ႈၸႃႇသဵင်ႈသဵင်ႈၼႆဝႃႈ ပဵၼ်တူဝ်တုၵ်ႉၶသဵတ်ႈၸႃႇ။ ယွၼ်ႉပိူဝ်ႈၼၼ်ၼႆ ယွၼ်ႉပိူဝ်ႈသင်လႄႈ မၼ်းပဵၼ်ၸိူင်ႉၼၼ်ၼႆ ယွၼ်ႉပိူဝ်ႈမၼ်းမီးဢၵျွင်းမၼ်း မီးႁဵတ်ႇမၼ်း။ ၵွပ်ႈပိူဝ်ႈမၼ်းပဵၼ်တူဝ်သမုတယသဵတ်ႈၸႃႇ ၵွပ်ႈပိူဝ်ႈႁဝ်းယုမ်ႇယမ်ဝႃႈ ႁဝ်းၵိူတ်ႇမႃးၼႆႉ မိူဝ်ႈႁဝ်းမီးၵေႃႉလဵဝ် ႁဝ်းပဵၼ်ၽူႈၸၢႆးၵေႃႈယဝ်ႉ ပဵၼ်ၽူႈယိင်းၵေႃႈယဝ်ႉ ပေႃးထိုင်မိူဝ်ႈပဵၼ်ၼုမ်ႇပဵၼ်မၢဝ်ႇပဵၼ်သၢဝ်မႃးယဝ်ႉ ထုၵ်ႇလီတႄႇၼႃႈႁေႃတေႃႇႁိူၼ်းမႃးယဝ်ႉၼႆၸိုင် ပေႃးပဵၼ်ၽူႈယိင်းၼႆၵေႃႈ တေလႆႈတႄႇၼႃႈႁေႃတေႃႇႁိူၼ်း ဢဝ်ၸဝ်ႈဢဝ်ၽူဝ်။ ၵွပ်ႈပိူဝ်ႈပဵၼ်ၽူႈယိင်းၼႆ တေႁဵတ်းၵၢၼ်ၼၵ်းၵၢၼ်ၼႃ တေႁဵတ်းၵၢၼ်ၵႃႉၵၢၼ်ၶၢႆၵေႃႈ မၼ်းဢမ်ႇလႆႈၼႆ မၼ်းဢမ်ႇထၢင်ႇႁၢင်ႈမိူၼ်ၼင်ႇၵူၼ်းၸၢႆးၼႆ။ ၵွပ်ႈပိူဝ်ႈ ပေႃးပဵၼ်ၽူႈယိင်းၼႆ တႆးၵေႃႉတႆးသဵဝ်ႇပိူၼ်ႈဢဝ်တႄႇၼႃႈႁေႃတေႃႇႁိူၼ်းမူတ်းယဝ်ႉ။ ဢၼ်ႁဝ်းယင်းတိုၵ်ႉပဵၼ်သၢဝ်ၵႂႃႇႁႃ တႆးၵေႃႉတႆးသဵဝ်ႇ ႁဵတ်းၵႂႃႇႁဵတ်းမႃး ဢမ်ႇသၢင်ႇထုၵ်ႇမႃး ပိူၼ်ႈသမ်ႉၶၢင်သႂ်ႇထႅင်ႈ ၵေႃႈပဵၼ်တုၵ်ႉၶၼင်ႇၵဝ်ႇ။ ပေႃးပဵၼ်သၢဝ် ၵႄႇသၢဝ်ထဝ်ႈမႃးၼႆၵေႃႈ ႁဝ်းဢမ်ႇတႄႇၼႃႈႁေႃတေႃႇႁိူၼ်း ၵေႃႈၵႂႃႇယူႇတၢင်းၼႆႉ ပိူၼ်ႈသမ်ႉၸၢင်ႈၶၢင်ၽူဝ်ပၼ်ႁဝ်းၼင်ႇၵဝ်ႇဢၼ်ၼၼ်ႉ ၵေႃႈသမ်ႉၸၢင်ႈပဵၼ်ၼင်ႇၵဝ်ႇဢႃႈ။ လႄႈသင်ၼႆ ၵွပ်ႈပိူဝ်ႈၼၼ်လႄႈ လူဝ်ႇလႆႈမီးၼႃႈႁေႃတေႃႇႁိူၼ်း တႃႇတေဢွၼ်ႁူဝ်ထူဝ်းၼႃႈ တႃႇတေသၢင်ႈၼႃႈႁေႃတေႃႇႁိူၼ်းၵႂႃႇၼႆ ဢၼ်ၼႆႉၵေႃႈလူဝ်ႇမီးၼႆ။ ၵွပ်ႈပိူဝ်ႈၼၼ်ၼႆ ႁဝ်းယုမ်ႇယမ်ဝႃႈ ဢၼ်ႁဝ်းတႄႇၼႃႈႁေႃတေႃႇႁိူၼ်းၵႂႃႇၼႆႉၼႆ မၼ်းတေၵႅတ်ႇၶႄႁႄႉၵင်ႈပၼ်ႁဝ်းလႆႈ ဢၼ်ႁဝ်းမီးၸဝ်ႈမီးၽူဝ်ၼႆႉ ၵၢၼ်ၼၵ်းလႄႈသင် ၵၢၼ်ယၢပ်ႇလႄႈသင် ဢၼ်ၽူႈယိင်းဢမ်ႇၸၢင်ႈႁဵတ်းလႆႈၼႆႉၼႆၵေႃႈ ၽူႈၸၢႆးၼႆႉ ၸၢင်ႈၸွႆႈၵၼ်လႆႈၼႆၵေႃႈ ယုမ်ႇယမ်ၸိူင်ႉၼၼ်ၼႆ ထိုင်တီႈတႄႇၼႃႈႁေႃတေႃႇႁိူၼ်းၼႃႇ။ ဢၼ်ႁဝ်းမီးမေးၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈပဵၼ်ၵူၼ်းၸၢႆးၼႆႉ ပေႃးဢမ်ႇမီးၵေႃႉမီးၵူႈၼႆၵေႃႈ ၶႂ်ႈဢႅဝ်ႇတၢင်းလႂ်ဢႅဝ်ႇ ၶႂ်ႈၵႂႃႇတၢင်းလႂ်ၵႂႃႇ ငိုၼ်းႁႃမႃးၵိုဝ်းၵေႃႈသဵင်ႈ ႁႃမႃးၵိုဝ်းၵေႃႈသဵင်ႈ ဢမ်ႇၸၢင်ႈၵဵပ်း ၸၢင်ႈသိမ်း ၸၢင်ႈႁွမ် ၵႂႃႇလဵၼ်ႈလႄႇတၢင်းၼႆႉတၢင်းၼႃႈၼႆၵေႃႈ ႁႃမႃးဢၢၼ်ႇႁူဝ်လိူၼ် ၵႂႃႇလဵၼ်ႈဝၼ်းၼိုင်ႈ ၵႂႃႇဢႅဝ်ႇဝၼ်းၼိုင်ႈၵေႃႈ မူတ်းယဝ်ႉၼႃႇ ငိုၼ်းၼႆႉ။ ၵႂႃႇလဵၼ်ႈတီႈပျေႃႇတီႈမူၼ်ႈတီႈသိူဝ်းၸိူဝ်းၼႆႉ ပေႃးတေပဵၼ်ၸိူင်ႉၼႆ တိၵ်းတိၵ်းၼႆႉ ဢမ်ႇၶိုၵ်ႉယဝ်ႉၼႆ တေလႆႈတႄႇၼႃႈႁေႃတေႃႇႁိူၼ်းၼၼ်ႉၼႃႇ။ ႁဝ်းမီးလုၵ်ႈမီးလၢင်းမီးမေးဝႆႉၼႆၵေႃႈ သင်ဝႃႈႁဝ်းႁဵတ်းၵၢၼ်ႁိူဝ်ႉမွႆႈမႃးၼႆၵေႃႈ တေလႆႈမီးၵူၼ်းလုမ်းလႃး သၵ်ႉၽႃႈသိူၵ်ႈၶူဝ်း လႄႈသင် လုမ်းလႃးပတ်းပူဝ်ႇလုမ်းလႃးႁဝ်းၼၼ်ႉလႄႈသင် ႁဝ်းဢမ်ႇပေႃးလူဝ်ႇလႆႈၵႂႃႇဢႅဝ်ႇ ၵွပ်ႈပိူဝ်ႈႁဝ်းမီးၵေႃႉမီးၵူႈလႄႈ ႁဝ်းဢမ်ႇလူဝ်ႇၵႂႃႇႁႃဢႅဝ်ႇ မိူၼ်ၼင်ႇပဵၼ်မၢဝ်ႇယဝ်ႉၼႆ ႁဝ်း ႁဝ်းၸင်ႇတေဢဵၼ်းဢၢၼ်း တေမီး ႁဝ်းယုမ်ႇယမ်ဝႃႈ တေတူၺ်းထိုင်ၵၼ်လႆႈ တေၸွႆႈၵၼ်လႆႈ ၼႃႈႁေႃတေႃႇႁိူၼ်းၼႆႉ ႁဝ်းၸင်ႇတေမီး ပဵၼ်ၽူႈၸၢႆးၵေႃႈ ၵေႃႈၼႆ ယူႇၸွမ်းၵၼ်မႃး သွင်ၵေႃႉၽူဝ်မေးယဝ်ႉၼႆ ၼင်ႇႁိုဝ်လႄႈ ပေႃးယူႇၸွမ်းၵၼ်မႃးၼႆ ပေႃးဝႃႈ မိူၼ်မေႃႈတိုင်းၵၢင်ဢႃႈၼေႃႈ၊ မိူဝ်ႈလၢတ်ႈၵႂၢမ်းၵၼ်လီၵေႃႈ လီယူႇၼင်ႇၵဝ်ႇ၊ ပေႃးလၢတ်ႈၵႂၢမ်းဢမ်ႇပေႃးထုၵ်ႇၵၼ်မႃးၼႆၵေႃႈ ႁမ်ႉၶႂ်ႈၽိတ်းၶႂ်ႈထဵင်ၵၼ်မႃးၼႃႇ၊ ၶီၸႂ်လမ်ၸႂ်ၵမ်မႃးယဝ်ႉၼႃႇ။ ပေႃးပဵၼ်ၼၼ်ၼႆ လူဝ်ႇတႄႇၼႃႈႁေႃ လူဝ်ႇမီးလုၵ်ႈမီးလၢင်းယဝ်ႉဝႃႈ၊ ပေႃႈၵေႃႈၶီဢႅဝ်ႇၼႃႇ မႄႈၵေႃႈၶီပွင်ႉၼႃႇ၊ ပေႃးမီးလုၵ်ႈၼႆ တေၶႅၼ်းၼိတ်ႉၼိုင်ႈ တေလႆႈမီးလုၵ်ႈမီးလၢင်းမႃး။ ယုမ်ႇယမ်ဝႃႈ လုၵ်ႈလၢင်းၼႆႉ ဝၼ်းၼႃႈထႃႈပၢႆမႃး ပေႃးဢႃႇယုဢသၢၵ်ႈႁဝ်းၵႄႇမႃးၼႆၵေႃႈ ၶဝ်တေမေႃလုမ်းလႃးႁဝ်း ၶဝ်တေမေႃတူၺ်းထိုင်ႁဝ်း ၸၢင်ႈပိုင်ႈၸၢင်ႈဢိင်လႆႈယူႇၼႆ။ ယွၼ်ႉပိူဝ်ႈၼၼ်ၼႆ ႁဝ်းၵေႃႈမီးၼင်ႇၵဝ်ႇဢႃႈ ပေႃးတေဝႃႈတႄႉတႄႉမၼ်း သင်ဝႃႈ ဢၼ်ႁဝ်းဢၢၼ်းတႄႉ ႁဝ်းဢၢၼ်းမိူၼ်ၼင်ႇ ဢၼ်ႁဝ်းၶႂ်ႈပဵၼ်သဵင်ႈသဵင်ႈၼင်ႇၵဝ်ႇ။ ၵူၺ်းၵႃႈ ပေႃးမၼ်းပဵၼ်မႃးတႄႉ မီးမႃးတႄႉယဝ်ႉၼႆ သမ်ႉမိူၼ်ၼင်ႇ ဢၼ်ႁဝ်းဢၢၼ်းၼၼ်ႉ ဢၼ်ဝႃႈႁႂ်ႈမၼ်းတဵမ်ထူၼ်ႈၵူႈၸိူဝ်ႉၼႆ မၼ်းဢမ်ႇမီးၵူၼ်းႁဝ်းၼႆ။ ဢၼ်လႂ်ၵေႃႈ မၼ်းတိုၼ်းမီးလွင်ႈတၢင်းယုပ်ႈယွမ်း ႁႂ်ႈမၼ်းတဵမ်ထူၼ်ႈၵူႈၸိူဝ်ႉၵူႈသမ်ႇသႅၼ်းပိူင်ၼႆ မၼ်းဢမ်ႇမီးလႆႈ။ မၼ်းတိုၼ်းတေမီးလွင်ႈတၢင်းပၢႆးယုပ်ႈယွမ်းၼင်ႇၵဝ်ႇ။ သင်ဝႃႈႁဝ်းမီးၽူဝ် သင်ဝႃႈမၼ်းတေလီလႄႈ ႁဝ်းၸင်ႇတေဢဝ်ၼႃႇ။ ပေႃးဢဝ်မႃး ႁဵတ်းၵႂႃႇႁဵတ်းမႃး ပဵၼ်ၶီႈယႃႈၶီႈလဝ်ႈ ႁဵတ်းၵၢၼ်ၵေႃႈဢမ်ႇႁဵတ်း ၵႂႃႇႁဵတ်းမႃး ၽူဝ်တေလဵင်ႉမေး ဢမ်ႇၸႂ်ႈ မေးဢမ်ႇလဵင်ႉၽူဝ်ထႅင်ႈ။ သမ်ႉၸၢင်ႈၽၢတ်ႇၵၼ်ၼေႃႈ မီးလုၵ်ႈမီးလၢင်းၸွမ်းၵၼ်ၼေႃႈ။ မိူဝ်ႈဢမ်ႇပႆႇမီးလုၵ်ႈမီးလၢင်းတႄႉ မိူဝ်ႈတိုၵ်ႉမႂ်ႇမႂ်ႇတႄႉ လၢႆးဢမ်ႇပႆႇဢွၵ်ႇဝႃႈ။ ပေႃးထိုင်မီးလုၵ်ႈမီးလၢင်းမႃးၼမ် လၢႆးၶႂ်ႈဢွၵ်ႇမႃးၼႃႇ။ မီးငိုၼ်းမီးၶမ်းၼမ်မႃးၵေႃႈ လၢႆးၶႂ်ႈဢွၵ်ႇမႃး။ မီးၵေႃႉၼိုင်ႈ ပေႃးၶႂ်ႈမီးသွင်ၵေႃႉ၊ သွင်ၵေႃႉ ပေႃးၶႂ်ႈမီးသၢမ်ၵေႃႉ ၶႂ်ႈဢဝ်တိၵ်းတိၵ်းၼႃႇၼေႃႈ။ လၢႆးမၼ်းဢွၵ်ႇၵေႃႈၼႃႇ။ ပေႃးႁူႉတင်ႈတႄႇငဝ်ႈတႄႉ ၽူႈယိင်းၵေႃႉလႂ်ၵေႃႈ ဢမ်ႇၶႂ်ႈလႆႈဢႃႈ ၽူဝ်။ ပေႃးၽူဝ်ၶီဢႅဝ်ႇၶီလႄႇ ၽူဝ်ၶီၵိၼ်လဝ်ႈမဝ်းယႃႈ ဢမ်ႇၶႂ်ႈႁဵတ်းၵၢၼ်ႁဵတ်းငၢၼ်း၊ ပေႃးႁဵတ်းၵၢၼ်ၵႆႉၼႃႇ မီးငိုၼ်းၶမ်းၼမ်ဢႃႈ ၵေႃႈသမ်ႉမီးမေးၼမ်ၸိူဝ်းၼႆႉၼေႃႈ။ မိူဝ်ႈႁဵတ်းႁႃမႃးၸွမ်းၵၼ်ၼႆႉ ယင်းဢမ်ႇပဵၼ်ၸိူင်ႉၼႆၼႆ ထိုင်ႁဝ်းႁဵတ်းႁႃမႃးၸွမ်းၵၼ်လႄႈ မၢင်မီးလီပဵၼ်မႃး သမ်ႉမႃးႁဵတ်းႁၢင်ႈႁဝ်းၸိူင်ႉၼႆ မႄႈယိင်းဢမ်ႇၸၢင်ႈႁဵတ်းၸိူင်ႉႁဝ်းလူး။ ၵူၼ်းၸၢႆးလႄႈ မႄႈယိင်းဢၼ်ဝႃႈၼၼ်ႉ ၸိူင်ႉႁိုဝ်ၼႆ မႄႈယိင်းၼႆႉ ပေႃးမီးလုၵ်ႈမီးလၢင်းမႃးၵေႃႈ ပိူင်ႈယဝ်ႉၼႃႇ၊ မၼ်းဢမ်ႇမိူၼ်ၵူၼ်းၸၢႆးလူး။ ၵူၼ်းၸၢႆးၼႆႉ မီးလုၵ်ႈမီးလၢင်းၵေႃႈ မၼ်းဢမ်ႇပိူင်ႈဢႃႈ။ ပေႃးမီးငိုၼ်းမီးၶမ်းၵေႃႈ ယင်းတိုၵ်ႉမိူၼ်ဝၢဝ်ႇၼၼ်ႉၼႃႇ။ သင်ဝႃႈ ၽူႈယိင်းႁူႉဝႃႈ ၽူႈၸၢႆးပဵၼ်ၼႆတႄႉၵေႃႈ ယုမ်ႇယမ်ဝႃႈ တေဢမ်ႇဢဝ်ၼင်ႇၵဝ်ႇ။ ဢၼ်ၼႆႉႁဝ်းဝႃႈ ၵေႃႈၼႆ သွင်မႃးၼႆ ၽူႈၸၢႆးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ယုမ်ႇယမ်ဝႃႈ မီးမေးၼၼ်ႉၼႆၵေႃႈ ႁူႉဝႃႈ တေမေႃလုမ်းလႃး ပတ်းပေႃႈလုမ်းလႃးႁၵ်ႉ ၼႂ်းၶွပ်ႈၶူဝ်းလႄႈသင် ႁၵ်ႉပေႃႈႁၵ်ႉမႄႈႁဝ်းလႄႈသင် လုမ်းလႃးပတ်းပေႃႈ ႁေႃႁိူၼ်းၸၢၼ်းတင်ႈပၼ်ႁဝ်း ႁဵတ်းၶဝ်ႈႁဵတ်းၽၵ်းပၼ်ႁဝ်း သၵ်ႉသိူဝ်ႈသၵ်ႉၽႃႈ သၵ်ႉၶူဝ်းလဵင်း ၸွႆႈၵၼ်ႁဵတ်း ၸွႆႈၵၼ်ႁႃ ဢဝ်ၵၼ်ဝႃႈ ပႃးၵၼ်ပဵၼ် တုၵ်ႉႁူမ်ႈၶီ လီႁူမ်ႈယူႇၼၼ်ႉၼႃႇ။ ပေႃးယုမ်ႇယမ်ဝႃႈၸိူင်ႉၼၼ်ၼႆလႄႈ ထိုင်တေမီး။ ၵေႃႈၼႆ ပေႃးမီးႁိုင်ပဵၼ်ႁိုင်မႃးၼႆ သမ်ႉမီးတႆးၵေႃႉၼမ် မီးၵူၼ်းႁူႉၸၵ်းၼမ်ၼႆ သမ်ႉၵႂႃႇလဵၼ်ႈၵႂႃႇဢႅဝ်ႇၵႂႃႇလႄႇၸိူဝ်းၼႆႉ ၵႂႃႇလဵၼ်ႈၽႆႉတေႃႇလွင်းၼႆၵေႃႈ သမ်ႉမီးၼင်ႇၵဝ်ႇဢႃႈ။ ၽူႈယိင်းၼႆႉၵေႃႈ ဢၼ်လီၵေႃႈမီး ဢၼ်ဢမ်ႇလီၵေႃႈမီးၼင်ႇၵဝ်ႇၼေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် တေယႃႇတေၽၢတ်ႇၵၼ် တေပႅတ်ႈၵၼ်ၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ တႄႇၼႃႈႁေႃၸေႃႉႁိူၼ်းမႃးၸွမ်းၵၼ်ယဝ်ႉ မီးလုၵ်ႈမီးလၢင်းၸွမ်းၵၼ်ယဝ်ႉၼႆလႄႈ ယုမ်ႇယမ်ဝႃႈ ပေႃးဝႃႈမၼ်းႁူႉဝႃႈ တင်ႈတႄႇငဝ်ႈမၼ်းတေပဵၼ်ၸိူင်ႉၼႆ ပေႃးတေႁူႉဝႃႈပဵၼ်ၶီႈလဝ်ႈၼႆသင် တေၵႂႃႇလဵၼ်ႈၽႆႉလဵၼ်ႈတေႃႇလဵၼ်ႈလွင်းၼႆသင် ၶီဢႅဝ်ႇၶီလႄႇၼၼ်ႉလႄႈသင် ဢႅဝ်ႇဝၢၼ်ႈၼႆႉမိူင်းၼၢၼ်းၼၼ်ႉလႄႈသင် ၸိူင်ႉၼႆ ပေႃးႁူႉတင်ႈတႄႇငဝ်ႈၵေႃႈ ၽူႈၸၢႆးၵေႃႈ ဢမ်ႇဢဝ်ၼင်ႇၵဝ်ႇ ပေႃးႁူႉတင်ႈတႄႇငဝ်ႈမၼ်း။ ဢၼ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵေႃႈၼႆ သၢမ်မႃးၼႆႉ တီႈဢၼ်ႁဝ်းမီးလုၵ်ႈမီးလၢင်းၼႆႉ ႁဝ်းၵေႃႈယုမ်ႇယမ်ဝႃႈ လုၵ်ႈႁဝ်းၼႆႉ တေဝႃႈငၢႆႈထွမ်ႇၵမ်း တေဢမ်ႇဝႃႈယၢပ်ႇလိူဝ်ၵမ်း တေႁူႉလိၵ်ႈႁူႉလၢႆး ႁဝ်းဝႃႈၸိူင်ႉႁိုဝ် သင်ႇၸိူင်ႉႁိုဝ် သွၼ်ၸိူင်ႉႁိုဝ် ၶဝ်တေထွမ်ႇဢဝ်ၵႂၢမ်းႁဝ်း တေတင်ႈၸႂ်ႁဵၼ်းလိၵ်ႈႁဵၼ်းလၢႆး တင်ႈၸႂ်ႁဵတ်းၵၢၼ်ႁဵတ်းငၢၼ်း တင်ႈၸႂ်လဵင်ႉတူလုမ်းလႃးပေႃႈမႄႈ ၸိူင်ႉၼႆ။ ၵေႃႈၼႆ ထိုင်တီႈမီးမႃးယဝ်ႉၼႆၸိုင်ၼႆႉ ၵၢၼ်ၵေႃႈဢမ်ႇႁဵတ်း ယႂ်ႇၵေႃႈႁဵၼ်းလိၵ်ႈႁဵၼ်းလၢႆးၵေႃႈ ၶီႈၶၢၼ်ႉႁဵၼ်း ဢမ်ႇႁဵၼ်းထိုင်တီႈထိုင်တၢင်း ၸိူင်ႉၼႆ လႄႈသင်ၼႆႉ တႃႇတေလဵင်ႉတူလုမ်းလႃးလုၵ်ႈ ပေႃႈမႄႈၼၼ်ႉၵေႃႈ ဢမ်ႇၶႂ်ႈလဵင်ႉလႄႈသင် ႁဵတ်းၵႂႃႇႁဵတ်းမႃး ပေႃးမီးမေးႁၵ်ႉၵႂႃႇပဵၼ်ၸႂ်မေး မီးၽူဝ်ၵႂႃႇပဵၼ်ၸႂ်ၽူဝ်ပႅတ်ႈ ၸိူင်ႉၼႆ ဢမ်ႇႁၵ်ႉပေႃႈႁၵ်ႉမႄႈ ပေႃႈမႄႈပဵၼ်သင်မႃးၼႆၵေႃႈ ဢမ်ႇတူၺ်းထိုင်ပေႃႈမႄႈလႄႈသင် သမ်ႉဝႃႈယၢပ်ႇလိူဝ်ၵမ်း ဢၼ်လႆႈယူႇၸမ်ႁိမ်းႁွမ်းၼႆၵေႃႈ ဢမ်ႇႁဵတ်းသင် ဢမ်ႇဢဝ်သင် လဵင်ႉလုၵ်ႈၵေႃႈ ဢမ်ႇၵႃး သမ်ႉလဵင်ႉပႃးလၢၼ်ၶဝ်တင်း လဵင်ႉလၢၼ်ဢမ်ႇၵႃး လဵင်ႉပႃးလႅၼ်ထႅင်ႈ ဢဝ်ၵူၼ်းထဝ်ႈတုၵ်ႉၶယူႇၸိူင်ႉၼႆၼႆႉ ပေႃးႁူႉတင်ႈတႄႇငဝ်ႈပိုင်းမၼ်းၼႆႉ ပေႃးဝႃႈမီးလုၵ်ႈဝႃႈယၢပ်ႇလိူဝ်ၵမ်းၸိူင်ႉၼႆတႄႉၵေႃႈ ယုမ်ႇယမ်ဝႃႈ ႁဝ်းၵေႃႈဢမ်ႇမီးၼင်ႇၵဝ်ႇ ၽႂ်ၵေႃႈယဝ်ႉ။ ပေႃးဢဝ်ငဝ်ႈမၼ်းဝႃႈတႄႉတႄႉၼႆႉ ၵွပ်ႈပိူဝ်ႈသင်လႄႈပဵၼ်ၼႆ ၵွပ်ႈပိူဝ်ႈႁဝ်းႁၵ်ႉႁဝ်းၼႃႇလိူဝ်ပိူၼ်ႈ။ ႁဝ်းပဵၼ်ၽူႈယိင်းၵေႃႈ ႁဝ်းၵေႃႈႁၵ်ႉတူဝ်ႁဝ်း၊ ႁဝ်းပဵၼ်ၽူႈၸၢႆး ႁဝ်းၵေႃႈႁၵ်ႉတူဝ်ႁဝ်းၼၼ်ႉၼႃႇ။ ပေႃးတေဝႃႈတႄႉ ၽႂ်သေၵေႃႈယဝ်ႉယဝ်ႉ ဢၼ်ႁၵ်ႉၼႃႇလိူဝ်တူဝ်ၸဝ်ႈၵဝ်ႇတႄႉ ဢမ်ႇမီးဝႃႈ။ ဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ၸဝ်ႈၵဝ်ႇဢႃႈ။ ပေႃးမႃးဝႃႈ ဝူၼ်ႉထတ်းသၢင်တူၺ်းလီလီ မၼ်းၸၢမ်းလႆႈၵမ်းလဵဝ် ဢမ်ႇလူဝ်ႇပႂ်ႉမိူဝ်ႈႁိုဝ်းမိူဝ်ႈၽုၵ်ႈ ဢမ်ႇလူဝ်ႇပႂ်ႉဢၢၼ်ႇ 60 ပီ 20 ပီ။ မိူၼ်ၼင်ႇၵေႃႉႁဝ်းယင်းတိုၵ်ႉမီးလုၵ်ႈ ယင်းႁဝ်းဢမ်ႇပႆႇလႆႈထူပ်းတိူဝ်ႉၵေႃႈမီးၼေႃႈ။ ၶဝ်ယင်းဢမ်ႇပႆႇယႂ်ႇတိူဝ်ႉလူး၊ ၶဝ်ယင်းႁဵၼ်းထဵင်လိၵ်ႈႁဵၼ်းလၢႆး ဢမ်ႇပႆႇၸူပ်းပႆႇယဝ်ႉတိူဝ်ႉၼႃႇ။ ႁဝ်းၵေႃႈဢမ်ႇပႆႇ ၵူၺ်းၵႃႈ ဢၼ်ႁူႉၼႃႇလိူဝ်ပိူၼ်ႈ တႄႉတႄႉၼႃႇၼႃႇတၼ်းၼႆႉၵေႃႈ ဢၼ်ပေႃးမႃးၼင်ႈယဝ်ႉ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃး ဝႃႈၼၼ် လုၵ်ႈႁဝ်းမီးလၢႆၵေႃႉ ႁဝ်းဢမ်ႇႁူႉဢႃႈ။ လုၵ်ႈႁဝ်းၼႆႉ ႁၢႆမူတ်းဢႃႈ၊ မီးပဵၼ် 10 ၵေႃႈ ႁၢႆမူတ်းဢႃႈ။ ႁိူၼ်းႁဝ်းမီးလၢႆလင်ၵေႃႈ ႁၢႆမူတ်းဢႃႈ။ ၽူဝ်ႁဝ်းမီးလၢႆၵေႃႉ မေးႁဝ်းမီးလၢႆၵေႃႉၵေႃႈ ႁၢႆမူတ်းဢႃႈ။ မၼ်းဢမ်ႇမီးယၢင်ႇဢီႈဢၼ်ဢႃႈ။ မီးၵႃႈဢၼ်ၵဝ်ၼႆႉ တီႈမၼ်းၸဵပ်းယူႇမိူဝ်ႈလဵဝ် မၼ်းဢမ်ႇႁၢႆၼႆႉ။ ဢၼ်ၼႆႉ မၼ်းႁၼ်လႆႈလီလီဢႃႈ။ ဢၼ်ႁၵ်ႉၼႃႇလိူဝ်ပိူၼ်ႈ လိူဝ်သေပိူၼ်ႈၼႆႉ ပဵၼ်တူဝ်ၸဝ်ႈၵဝ်ႇ။ တီႈငဝ်ႈငဝ်ႈမၼ်းၼႆႉၵေႃႈ ပိူဝ်ႈတူဝ်ၸဝ်ႈၵဝ်ႇ ၵေႃႈပိူဝ်ႈဢတ်ႉတ ၵေႃႈပိူဝ်ႈႁၵ်ႉတူဝ် ႁၵ်ႉၸႂ်ၸဝ်ႈၵဝ်ႇ မၼ်းတေၵိူတ်ႇႁႂ်ႈပဵၼ်လွင်ႈတၢင်းတုၵ်ႉၶၶၢၼ်ၸႂ်။ ဢၼ်ၼႆႉၵေႃႈ လီဢဝ်ၶဝ်ႈဢူၵ်းၶဝ်ႈၸႂ်ၼင်ႇၵဝ်ႇ။ ၵွပ်ႈပိူဝ်ႈ တူဝ်ဢၼ်တီႈႁဝ်းဝႃႈမႃးၼၼ်ႉ မၼ်းပဵၼ်တူဝ်သမုတယသၸ်ႉၸႃႇ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်း တီႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆ။ ဢၼ်ၼႆႉ ႁဝ်းဝႃႈ တိုၵ်ႉပဵၼ်ပိူၵ်ႇမၼ်းၵူၺ်းၼင်ႇၵဝ်ႇ။ တီႈဢၼ်မၼ်းထူပ်းလႆႈတႄႉ ပဵၼ်လႆႈတႄႉ မီးလႆႈတႄႉၼၼ်ႉၼႃႇ မၼ်းပႅတ်ႉလႅၼ်ၽႂ်ၼၼ်ႉၼႃႇ သၸ်ႉၸႃႇတြႃးၼၼ်ႉ။ လွင်ႈထမ်းတြႃး ဢၼ်မၼ်းပဵၼ်ၸႅတ်ႈၸႅတ်ႈၸၢင်ႇၸၢင်ႇၼႆႉ မၼ်းမီးတႄႉ။ မၼ်းဢမ်ႇၸႂ်ႈဝႃႈ တြႃးၼႆႉ မၼ်းယူႇတီႈဝတ်ႉလႄႈသင် ယူႇတီႈၵျွင်းလႄႈသင် ယူႇတီႈၵွင်းမူးလႄႈသင် ယူႇတီႈထိူၼ်ႇတီႈပႃႇလႄႈသင် ဢမ်ႇၸႂ်ႈ။ မၼ်းယူႇတီႈတူဝ်ႁဝ်းၵူႈၵေႃႉ။ ၵူၺ်းၵႃႈ ႁဝ်းတေဢဝ်မေႃမႃးဝူၼ်ႉၼႃႇ မေႃမႃးဝူၼ်ႉၼႃႇ ဢၼ်ၼၼ်ႉ မၼ်းပဵၼ်ထၢင်ႇလွင်ႈၼိုင်ႈ မၼ်းပဵၼ်ထၢင်ႇပိူင်ၼိုင်ႈ။ ပေႃးႁဝ်းဢဝ်မႃးဝူၼ်ႉၼႆႉ မၼ်းပဵၼ်တြႃးသဵင်ႈသဵင်ႈ။ ဢၼ်မၼ်းပဵၼ်တြႃးၼႆႉ မၼ်း ႁဝ်းမႃးဝူၼ်ႉတူၺ်းလူး တင်ႈတႄႇဢၼ်ႁဝ်းၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ၵေႃႉလႂ်ၵေႃႈ ႁႂ်ႈမၼ်းပေႃးပဵင်းဢူၵ်းပဵင်းၸႂ် ႁႂ်ႈမိူၼ်ဢူၵ်းမိူၼ်ၸႂ်၊ မီးၽူဝ်ၵေႃႈ ႁႂ်ႈမိူၼ်ၸႂ်၊ မီးမေးၵေႃႈ ႁႂ်ႈမိူၼ်ၸႂ်၊ မီးလုၵ်ႈမီးလၢင်းၵေႃႈ ႁႂ်ႈမိူၼ်ၸႂ်၊ မီးဝၢၼ်ႈမီးမိူင်းၵေႃႈ ႁႂ်ႈမိူၼ်ၸႂ်၊ မီးဢုတ်ႉၸႃႇၶူဝ်းၶွင်ရတၼႃႇ မီးလုၵ်ႈၼွင်ႉတပႄးၼႆႉၵေႃႈ ႁႂ်ႈမိူၼ်ၸႂ် ဢၼ်ဝႃႈၼႆႉ မၼ်းတိုၼ်းမိူၼ်ၸႂ် တီႈႁႂ်ႈမၼ်းပေႃးတဵမ်ထူၼ်ႈ ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼႆႉ မၼ်းမိူၼ်ၸႂ်ယၢၼ်ၼႆႉၸိူဝ်းလွင်ႈ။ သင်ဝႃႈမၼ်းမိူၼ်ၸႂ်တႄႉ ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼႆႉ မၼ်းမေႃထဝ်ႈဢီႈပွၵ်ႈ မၼ်းမေႃပဵၼ်ဢီႈပွၵ်ႈ မၼ်းမေႃတၢႆဢီႈပွၵ်ႈ ၵတ်းယဵၼ်သၢမ်းသႃႇၵၼ်ၵူႈၵေႃႉ ႁၢင်ႈလီႁၢင်ႈငၢမ်းၵၼ်ၵူႈၵေႃႉ မၢင်ႇမီးလီပဵၼ်ၵၼ်ၵူႈၵေႃႉ မီးလွင်ႈတၢင်းတုၵ်ႉၶ ၸႅၼ်ႇႁႄႉၸိူဝ်းလွင်ႈၼႆၸိုင် ၼႆတႄႉၵေႃႈ ၽႂ်ဢမ်ႇႁၢႆဢဝ်ဢႃႈ ၼိပ်ႉပၢၼ်ႇဢၼ်ဝႃႈၼႆႉ လူဝ်ႇမိူဝ်းဢဝ်ဢႃႈ မိူင်းၽီမိူင်းသၢင် ယူႇၼႂ်းမိူင်းၶူင်းၵၢင်ၵေႃႈ ပျေႃႇဢဝ်လူး။ ၵွပ်ႈပိူဝ်ႈမၼ်းပဵၼ်လႆႈလႃးလႃးယဝ်ႉၼႆလႄႈ မၼ်းပဵၼ်လွင်ႈတၢင်းသဵတ်ႈၸႃႇ တီႈဢၼ်ႁဝ်းႁႃးလႆႈထူပ်းၵၼ်မႃး။ မၢင်ၵေႃႉၵေႃႈ လႆႈထူပ်းမၢၼ်းၼမ် ပေႃးဢသၢၵ်ႈၼမ်ၵေႃႈ ထူပ်းမၢၼ်းၼမ်ၼၼ်ႉၼႃႇၼေႃႈ။ ပေႃးဢသၢၵ်ႈၵႄႇၵေႃႈ တေႃႇတေထူပ်းမၢၼ်းၼၼ်ႉၼႃႇ။ ပေႃးယင်းတိုၵ်ႉၼုမ်ႇၵေႃႈ မၼ်းတေလႆႈထူပ်းယူႇၼင်ႇၵဝ်ႇ တၢင်းၼႃႈၼၼ်ႉ။ ပေႃးႁဝ်းယူႇၵွင်ႉ သမ်ႉပဵၼ်ႁိုဝ်၊ ပေႃးႁဝ်းတႄႇၼႃႈႁေႃတေႃႇႁိူၼ်းမႃး သမ်ႉပဵၼ်ႁိုဝ်။ ပေႃးႁဝ်းယူႇၵွင်ႉတႄႉ ႁဝ်းၶႂ်ႈယူႇၸိူင်ႉႁိုဝ် ၵိၼ်ၸိူင်ႉႁိုဝ် ၼွၼ်းၸိူင်ႉႁိုဝ် ပေႃႈႁဝ်းမႄႈႁဝ်းၵေႃႈ ဢမ်ႇဝႃႈသင်ႁဝ်း။ ၵူၺ်းၵႃႈ ပေႃးႁဝ်းတႄႇၼႃႈႁေႃတေႃႇႁိူၼ်းမႃး ပေႃးႁဝ်းၵႂႃႇႁဵတ်းပႂ်ႉပိူၼ်ႈၼႆ ပေႃးႁဝ်းၶၢၼ်ႉၵေႃႈ ပိူၼ်ႈသမ်ႉတေၸင်းႁဝ်းၼင်ႇၵဝ်ႇ၊ ပဵၼ်ႁဵတ်းၶူၺ်ပိူၼ်ႈၵေႃႈ ၼၼ်ႉၼင်ႇၵဝ်ႇ။ ပေႃးႁဝ်းဢမ်ႇမီးၼမ်ႉၵတ်ႉ ႁဝ်းၶၢၼ်ႉၵေႃႈ ပိူၼ်ႈသမ်ႉၸင်းႁဝ်းၼင်ႇၵဝ်ႇ။ ႁဵတ်းၵႂႃႇႁဵတ်းမႃး ယူႇၸွမ်းၵၼ်လႆႈမႃးၼင်ႇၵဝ်ႇ ၼႃႈႁိူၼ်းတႅၵ်ႇပႅတ်ႈလႄႈ ပဵၼ်လၢႆၵေႃႉလၢႆပေႃႈလၢႆမႄႈပႅတ်ႈ။ ႁဵတ်းၵႂႃႇႁဵတ်းမႃးၵေႃႈ ပဵၼ်တုၵ်ႉၶထႅင်ႈၵူၺ်း ဢမ်ႇမီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈ။ ၵွပ်ႈပိူဝ်ႈၼၼ် တင်ႈတႄႇငဝ်ႈႁူဝ်ပိုင်းမၼ်းၼႆႉ ပေႃးႁဝ်းဢမ်ႇမေႃဝူၼ်ႉထတ်းသၢင်တူၺ်းလီလီၼႆ ၸွင်ႇဝႃႈ မိူဝ်ႈပၢၼ်ပုတ်ႉထၸဝ်ႈႁဝ်းၼႆႉၼႆ ၵမ်ႈၼမ်ၼႆႉ ပေႃးပိူၼ်ႈၶဝ်ႈမႃးၼႂ်းသႃႇသၼႃႇပုတ်ႉထၸဝ်ႈႁဝ်းၼႆႉ ပေႃးမႃးႁဵတ်းတြႃး ပေႃးပဵၼ်ဢရိယသေႃးတႃႇပၼ်ႇၵႂႃႇလႄႈသင် ၼၼ်ႉၵေႃႈ ပေႃးၶႂ်ႈပူၼ်ႉလွင်ႈတၢင်းတုၵ်ႉၶၶၢၼ်ၸႂ်ၼႆႉၵေႃႈ ပိူၼ်ႈဢွၼ်ၵၼ် မၼ်းပဵၼ်ၵၢပ်ႈပၢၼ်တီႈဢၼ်သႃႇသၼႃႇႁုင်ႈႁိူင်းၽိူင်းသႂ်တႄႉတႄႉ။ မိူဝ်ႈပုတ်ႉထၸဝ်ႈႁဝ်း လႆႈပဵၼ်သပ်ႉပၺ်ႇၺုတၺၢၼ်ႇမႃးၼၼ်ႉ ၼႂ်းမိူင်းလႂ်ဝၢၼ်ႈလႂ်ၵေႃႈ ပိူၼ်ႈမႃးပဵၼ်မူႇပဵၼ်ၽုင် မၼ်းပဵၼ်ၵၢပ်ႈတီႈသႃႇသၼႃႇပုတ်ႉထၸဝ်ႈႁုင်ႈႁိူင်းၽိူင်းသႂ် ၸုၼ်ႉၽႃႈဝၢင်းပႅတ်ႈ ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼႆႉ မႃးၵျၢင်ႉတိုဝ်းၵမ်တြႃး ႁင်းၽႂ်ႁင်းမၼ်း ပေႃးလႆႈထူပ်းပဵၼ်ဢရိယႃႇပုၵ်ႉၵူဝ်ႇ တီႈၵႄႇသုတ်းမၼ်း တေႃႇထိုင်ပေႃးႁွတ်ႈထိုင်ပဵၼ်ဢရထၽူဝ်ႇ။ ၵွပ်ႈပိူဝ်ႈဢၼ်မၼ်းသၢင်ႇထုၵ်ႇၼႃႇလိူဝ်ပိူၼ်ႈၼၼ်ႉ ၶဝ်ႈမႃးၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈလွင်ႈႁၢင်ႈလွင်ႈသင် ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼႆႉ ႁဝ်းဢမ်ႇပေႃးလႆႈယၢပ်ႇ ဢမ်ႇပေႃးလႆႈမႆႈၸႂ်ယွၼ်ႉမၼ်း။ ႁဝ်းပဵၼ်ၵူၼ်းႁိူၼ်းၵူၺ်းတႄႉ ႁဝ်းမႆႈၸႂ်ယဝ်ႉၼႆ ႁဝ်းမီးၶူၼ်ႁူဝ်ၵေႃႈ ယင်းမႆႈၸႂ်ၶူၼ်ႁူဝ်။ ႁဝ်းလူဝ်ႇလုမ်းလႃးပၼ်မၼ်းၼႃႇ၊ ပေႃးမၼ်းႁွၵ်ႇမႃးၵေႃႈ လူဝ်ႇယွမ်ႉလမ်ၼႃႇ၊ ပေႃးမၼ်းယၢဝ်းမႃးၵေႃႈ သမ်ႉလူဝ်ႇတတ်းပၼ်၊ ႁဵတ်းၵႂႃႇႁဵတ်းမႃး သမ်ႉလူဝ်ႇသႃႉ လူဝ်ႇသူၺ်ႈပၼ်မၼ်း လူဝ်ႇထုၵ်ႇလူဝ်ႇတႃးပၼ်မၼ်း လူဝ်ႇႁၢင်ႈၶိူင်ႈပၼ်မၼ်းၼႆႉ။ ၶိူင်ႈၵိရိယႃႇမၼ်းၼမ်ၼႃႇ၊ ပေႃးၶိူင်ႈၵိရိယႃႇၼမ်ၼႃႇၼႆၵေႃႈ လေႃးၽၵေႃႈၼမ်ၸွမ်း၊ ဢၼ်ႁဵတ်းဢၼ်ႁႃၵေႃႈၼမ်ၸွမ်း၊ ဢၼ်လူဝ်ႇၶေႉၶဵင်ႇၵၼ် ပိူၼ်ႈလီလိူဝ်ၵဝ် ၵဝ်လူဝ်ႇလီလိူဝ်ပိူၼ်ႈ၊ ပိူၼ်ႈမီးလိူဝ်ၵဝ် ၵဝ်လူဝ်ႇမီးလိူဝ်ပိူၼ်ႈ၊ ပိူၼ်ႈပဵင်းၵဝ်ဢမ်ႇလႆႈ ၵဝ်လူဝ်ႇယူႇၼိူဝ်ပိူၼ်ႈ။ မၼ်းၵေႃႈပဵၼ်ဢၼ်လွင်ႈတၢင်းၶေႉၶဵင်ႇၵၼ်မႃးလႄႈ ပူၼ်ႉမိုဝ်ႉပူၼ်ႉဝၼ်း ပူၼ်ႉလိူၼ်ပူၼ်ႉပီၵႂႃႇ ဢၢပ်ႈမိူၼ်ၼင်ႇတေဢမ်ႇတၢႆ ဢၢပ်ႈမိူၼ်ၼင်ႇတေဢမ်ႇထဝ်ႈဢီႈပွၵ်ႈ ဢၢပ်ႈမိူၼ်ၼင်ႇတေဢမ်ႇပဵၼ်ယေႃးၵႃႇ တၢင်းၸဵပ်းတၢင်းပဵၼ်သင် ထိုင်တီႈႁူႉတူဝ်မႃးၵေႃႈတူၵ်းလိုၼ်း။ မၼ်းပဵၼ်ၸိူင်ႉၼၼ်ပႅတ်ႈတိၵ်းတိၵ်း ပူၼ်ႉယဝ်ႉၵေႃႈပူၼ်ႉမႃးထႅင်ႈတိၵ်းတိၵ်း။ ၵွပ်ႈၼၼ်လႄႈ ပိူၼ်ႈၸင်ႇလႆႈသွၵ်ႈႁႃတြႃးၼၼ်ႉ သွၵ်ႈႁႃထွမ်ႇတြႃးၼႆႉ ပိူၼ်ႈၸင်ႇလႆႈမီးပွႆးႁေႃးတြႃးၼႆသင် ၼၼ်ႉၵေႃႈ မီးပၢင်တြႃးၼၼ်ႉလႄႈသင် ၼၼ်ႉၵေႃႈ လႆႈလူႇတြႃးၼၼ်ႉလႄႈသင် လႆႈထွမ်ႇတြႃးၼၼ်ႉလႄႈသင် လႆႈၵျၢင်ႉတိုဝ်းၵမ်တြႃးၼၼ်ႉလႄႈသင် ပွင်ႇဝႃႈတြႃးဢၼ်ဝႃႈၼၼ်ႉ ႁဝ်းလႆႈလူႇမႃးၵေႃႈယဝ်ႉ ႁဝ်းလႆႈထွမ်ႇမႃးၵေႃႈယဝ်ႉ ႁဝ်းလႆႈၵျၢင်ႉတိုဝ်းၵမ်မႃးၵေႃႈယဝ်ႉၼႆႉ ပေႃးႁဝ်းယင်းပႆႇပွင်ႇၸႂ်တြႃးၼႆၸိုင် ႁဝ်းဢမ်ႇႁၼ်လႆႈဝႃႈတြႃးၼႆႉ လူႇဢၢၼ်ႇႁူဝ်ၵမ်ႇၽႃႇမၼ်းၵေႃႈ ဢမ်ႇႁၼ်လႆႈဝႃႈတြႃးၼၼ်ႉ မၼ်းဢမ်ႇၸႂ်ႈယူႇၼႂ်းပပ်ႉၼႂ်းလိၵ်ႈၼႂ်းလၢႆးလူး တြႃးၼႆႉ။ ဢၼ်ယူႇၼႂ်းပပ်ႉၼႂ်းလိၵ်ႈၼႂ်းလၢႆး မၢင်ပွၵ်ႈၼႆႉ ဢဝ်ၵႂႃႇဝႆႉယူႇ လွၵ်းလွၵ်းလၢႆလၢႆ ဢဝ်ၵႂႃႇဝႆႉၵၼ်ၼႃႇ မၼ်းဢမ်ႇတူၺ်းလူး ၼႂ်းမၼ်းပဵၼ်သင်ၵေႃႈ ဢမ်ႇဢၢၼ်ႇတူၺ်းလူး ဢမ်ႇလူတူၺ်းလူး။ မိူၼ်ၼင်ႇ ထမ်းပိတၵၢတ်ႈသၢမ်ၵွင်ၼႆႉ မၼ်းယူႇၼႂ်းပပ်ႉၼႂ်းၵၢင်ႇၵေႃႈ ဢမ်ႇဢၢၼ်ႇတူၺ်းသေပွၵ်ႈၼႃႇ။ တီႈတႄႉ ပေႃးၶႂ်ႈႁူႉလွင်ႈတြႃးမၼ်း လူဝ်ႇဢၢၼ်ႇတူၺ်းၼၼ်ႉၼႃႇ။ ပေႃးၵၢပ်ႈပၢၼ်ၽွင်းယၢမ်းမိူဝ်ႈလဵဝ် ၶႅၼ်းၶိုတ်းၵၢပ်ႈၶိုတ်းပၢၼ်ၼႃႇ ႁဝ်းၶႂ်ႈထွမ်ႇတြႃးႁူဝ်လႂ်ၼႆၵေႃႈ ပေႃးႁဝ်းတႅမ်ႈၵႂႃႇ မၼ်းဢွၵ်ႇမႃးမူတ်းဢႃႈ။ လိၵ်ႈမၢၼ်ႈလႄႈသင် လိၵ်ႈတႆးလႄႈသင် လိၵ်ႈထႆးလႄႈသင် ဢၼ်ႁဝ်းႁူႉၼၼ်ႉ လိၵ်ႈဢင်းၵိတ်ႉလႄႈသင် လိၵ်ႈၶႄႇလႄႈသင်ၼႆႉ မၼ်းလႆႈမူတ်းၼႃႇ။ ၵၢပ်ႈပၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ ၶႅၼ်းၶိုတ်းၵၢပ်ႈၶိုတ်းပၢၼ်။ ပေႃးႁဝ်းၶႂ်ႈထွမ်ႇ ႁဝ်းၶႂ်ႈယိၼ်းလႆႈၼႆၵေႃႈ ၶႅၼ်းႁႃငၢႆႈ။ ၵွပ်ႈပိူဝ်ႈၼၼ် ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ဝႃႈ တြႃးဢၼ်ဝႃႈၼႆႉ မၼ်းပဵၼ်ဢၼ်ၶေႃႈလမ်ႇလွင်ႈတႄႉတႄႉၼၼ်ႉၼႃႇ။ ၸင်ႇဝႃႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်တြႃး တြႃးဢၼ်ဝႃႈၼၼ်ႉ ပေႃးႁဝ်းႁၼ်တုၵ်ႉၶၵွၼ်ႇဝႃႈ ၸင်ႇတေၸဵဝ်းႁၼ်တြႃးဝႃႈ။ ၸင်ႇဝႃႈ တုၵ်ႉၶမၼ်းၼမ်ၵိုတ်းၵေႃႈ တြႃးမၼ်းတေၸဵဝ်းဝႆးၸဵဝ်းထိုင်ၵၼ်ၼၼ်ႉၼၼ်ႉၼႃႇ။ ၸင်ႇဝႃႈ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼ်ႇၼႃႇတိ သပ်ႉပရသင်ႇ ထမ်ႇမရသင်ႇ ၸိၼ်ႇၼႃႇတိ ၼႆႉ။ ရသင်ႇ ဢၼ်ဝႃႈၼၼ်ႉ ဢရသႃႇ တင်းမူတ်းတင်းသဵင်ႈ ၼႂ်းမိူင်းၽီလႄႈသင် မိူင်းၶူင်းၵၢင်လႄႈသင် မိူင်းသၢင်လႄႈသင် မိူင်းၼၵႃး မိူင်းၵလူၼ်ႇလႄႈသင် တႃႇတေၶိုတ်းဢရသႃႇတြႃးၼႆႉ မၼ်းဢမ်ႇမီးဝႃႈ။ ဢရသႃႇတြႃးၼႆႉ မၼ်းဢမ်ႇမီးၸိူဝ်ႉ မိူၼ်တၵႃႇႁဝ်းၶဝ်မႃးၼင်ႈယူႇလဵဝ်ၼႆႉ။ မၢင်ပွၵ်ႈ မိူဝ်ႈႁဝ်းဢမ်ႇပႆႇပွင်ႇတႄႉၼႆတႄႉၵေႃႈ ပေႃးၺႃးပိူၼ်ႈတွႆႇႁိင်ႇၼႆႉ ပေႃးၶႂ်ႈလိူဝ်ၸႂ်ဢႃႈ ပေႃးၶႂ်ႈၵၢၼ်ႉဝႆႉထႃႈၼႃႇ။ ပေႃးတၼ်းထိုင်ထႅင်ႈႁဝ်းႁႃးၼႆႉ ၶၢဝ်းယၢမ်းမၼ်းၼႆႉ မၼ်းၵူဝ်ပႅတ်ႈၼႃႇၼေႃႈ မၼ်းၵူဝ်တြႃးၼႃႇ။ ၵူၺ်းၵႃႈ ၵမ်ႈၼမ်တႄႉ ႁဝ်းမႃးတူၺ်းပွၵ်ႈၵမ်းၼႆႉတႄႉ ၵေႃႉလႂ်ၵေႃႈ ဢမ်ႇၵူဝ်။ ယင်းပႆႇထိုင်တိူဝ်ႉၼႆႉ ပေႃးမႃးႁွတ်ႈထိုင်ၼႂ်းထမ်ႇမရုံႇမူတ်းယဝ်ႉၼႃႇ။ ပွင်ႇဝႃႈ ၵေႃႉလႂ်ၵေႃႈ ယုမ်ႇယမ်ဝႃႈ ဢရသႃႇတြႃးၼႆႉ မၼ်းၸဵမ်းမၼ်းဝၢၼ်ၼႃႇ။ ယွၼ်ႉပိူဝ်ႈဝႃႈ မၼ်းၸဵမ်းမၼ်းဝၢၼ်ၼႃႇၼႆ လုၵ်ႉတီႈၵႆပႆတီႈယၢဝ်း လုၵ်ႉတၢၼ်ႇဝၢၼ်ႈတၢၼ်ႇမိူင်းဢႃႈ ၵေႃႈမႃးႁွတ်ႈတီႈၼႆႈ။ ၵမ်ႈၼမ်ၼႆႉ မၼ်းပဵၼ်ၵူၼ်းၸႃႇတိတီႈၼႆႈလူး ၼႂ်းဝတ်ႉတီႈႁဝ်းၼႆႉ ၵျွင်းႁဝ်းၼႆႉ ၵမ်ႈၼမ်မၼ်းလုၵ်ႉတၢင်ႇတီႈတၢင်ႇတၢင်းမႃးၶဝ်ႈၼႃႇ။ ႁူမ်ႈပၢင်တြႃးၼၼ်ႉ ၵွပ်ႈပိူဝ်ႈဢရသႃႇတြႃးၼၼ်ႉ ႁဝ်းၶႂ်ႈမႃးထူပ်းမႃးၺႃးဢရသႃႇ ၵွပ်ႈပိူဝ်ႈႁဝ်းၵေႃႈႁွတ်ႈထိုင်မႃးၼႂ်း 8 ဝၼ်းမိူဝ်ႈၼႆႉယဝ်ႉၼႆ ၵွပ်ႈပိူဝ်ႈႁဝ်းယုမ်ႇယမ်ဝႃႈ ဢရသႃႇတြႃးၼႆႉ မၼ်းလီၸိမ်းလီၵိၼ်ၼႃႇ။ ယွၼ်ႉပိူဝ်ႈၼၼ်လႄႈ ဢရသႃႇ ၵူႈၸိူဝ်ႉၵူႈလွင်ႈၼႆႉ မၼ်းမေႃဢိမ်ႇဝႃႈ။ ဢရသႃႇတြႃး တီႈဢၼ်ႁဝ်းယၵ်ႉတူၺ်းလႄႈ ႁဝ်းလႆႈထွမ်ႇ ပဵၼ်သုတမယၺၢၼ်ႇၼၼ်ႉလႄႈသင် ၼၼ်ႉၵေႃႈ ႁဝ်းလႆႈၸိမ်းတူၺ်း ဢရသႃႇတြႃး တီႈဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼိသၼ်ႇၼႆႉ ၼၼ်ႉပဵၼ်ႁွင်ႉဝႃႈ ဢရသႃႇတြႃး။ တီႈမၼ်းပဵၼ်ယူႇၸိူင်ႉၼၼ်ၼႆႉ မၼ်းဢမ်ႇၸႂ်ႈၵဝ်လူးၼႆ ႁူမ်ၸူမ်းတႃႇတေႁေႃး ယွမ်းႁပ်ႉမၼ်းလႆႈယူႇသေႇသေႇ။ ၼႆႉပွင်ႇဝႃႈ ဢရသႃႇတြႃးၼႆႉ ဢမ်ႇမီးဢၼ်လႂ် တေမႃးတႅၵ်ႈၼိူင်းလႆႈဝႃႈ ဢရသႃႇတင်းမူတ်းတင်းသဵင်ႈၼႆႉ ၸင်ႇဝႃႈ သပ်ႉပရတိင်ႇ ထမ်ႇမရတိင်ႇ ၸိၼ်ႇၼႃႇတိ ၼႆႉ ပျေႃႇၸွမ်းလုၵ်ႈၸွမ်းလၢၼ် ပျေႃႇၸွမ်းဝၢၼ်ႈၸွမ်းမိူင်း ပျေႃႇၸွမ်းပီႈၸွမ်းၼွင်ႉ ပျေႃႇၸွမ်းၸိူဝ်ႉၸွမ်းၶိူဝ်းသေတႃႉၼႆၵေႃႈ မၼ်းတိုၼ်းတုၵ်ႉၶယူႇ။ ႁဝ်းပျေႃႇၸွမ်းလုၵ်ႈၸွမ်းလၢင်းႁဝ်းၵေႃႈ ပေႃးမိူဝ်ႈၶဝ်ဝႃႈငၢႆႈတႄႉၵေႃႈ ပျေႃႇယူႇ။ ပေႃးၶဝ်ဝႃႈယၢပ်ႇလိူဝ်ၵမ်းမႃးၼႆ မၼ်းတုၵ်ႉၶၼႃႇ တိုၼ်းၶိုၼ်းၵေႃႈ ဢမ်ႇၸၢင်ႈလပ်းၸၢင်ႈၼွၼ်း ႁဵတ်းၵႂႃႇႁဵတ်းမႃး ပဵၼ်လူၵ်ႈႁူဝ်ၸဵပ်းယွၼ်ႉမၼ်း ဢသၢၵ်ႈပွတ်းယွၼ်ႉမၼ်း ၶူၼ်ႁူဝ်ဢမ်ႇႁွၵ်ႇၵေႃႈ ၶူၼ်ႁူဝ်ဢမ်ႇၸဵဝ်း ႁွၵ်ႇၵေႃႈႁွၵ်ႇမႃး တိုၵ်ႉၼုမ်ႇၼုမ်ႇယူႇ တိုၵ်ႉ 40 50 မၼ်းထိုင်ၶိင်ႇထိုင်ၶၢဝ်းထိုင်ယၢမ်း ႁွၵ်ႇၵေႃႈႁွၵ်ႇမႃး ၶူၼ်ႁူဝ်ၼႆႉ ထိုင်ၶိင်ႇၶၢဝ်းယၢမ်းႁဵဝ်ႇၵေႃႈႁဵဝ်ႇမႃး ၼႃႈတႃႁဝ်းၼႆႉ ၶိင်ႇၶႃႈၶၢဝ်းယၢမ်းယေႃးၵႃႇၼမ်ၵေႃႈၼမ်မႃး ၵွပ်ႈပိူဝ်ႈသင် ၵွပ်ႈပိူဝ်ႈတုၵ်ႉၶယွၼ်ႉလုၵ်ႈ တုၵ်ႉၶယွၼ်ႉၽူဝ် တုၵ်ႉၶယွၼ်ႉမေး တုၵ်ႉၶယွၼ်ႉဝၢၼ်ႈမိူင်း တုၵ်ႉၶယွၼ်ႉၸိူဝ်ႉၶိူဝ်း တုၵ်ႉၶယွၼ်ႉလွင်ႈတၢင်းႁႃသႂ်ႇတွင်ႉသႂ်ႇသူပ်းသႂ်ႇသႆႈ တုၵ်ႉၶယွၼ်ႉၵၢၼ် မၼ်းတေပဵၼ်ၸိူင်ႉၼၼ် လွင်ႈတၢင်းပျေႃႇ သပ်ႉပပျေႃႇ တင်းမူတ်းတင်းသဵင်ႈၼႆႉ ယူႇၼိူဝ်ငိုၼ်း ၵိၼ်ၼိူဝ်ၶမ်း ပဵၼ်ၸဝ်ႈပဵၼ်ၸွမ် ပဵၼ်ၶုၼ် ပဵၼ်ၶုၼ်လုၵ်ႈၵမ်ႇၽႃႇၵေႃႈ ယင်းဢမ်ႇပျေႃႇဢႃႈ။ မၼ်းတိုၼ်းမီးတုၵ်ႉၶ ၸိမ်ၶဝ်ႈ ၸိမ်ၶဝ်ႈ တိၵ်းတိၵ်းဝႃႈ၊ မၼ်းတိုၵ်ႉၵႂႃႇၼိပ်ႉၸၢၵ်ႈပိူၼ်ႈ တိၵ်းတိၵ်းဝႃႈ လွင်ႈတၢင်းပျေႃႇၸဝ်ႈၵဝ်ႇၼႆႉ။ ၵွပ်ႈပိူဝ်ႈၼၼ် ပေႃးပျေႃႇၸွမ်းတြႃးၼႆႉ မၼ်းဢမ်ႇမီးၽေး မီးၽိုၼ်း မီးၽႆးသင်ဝႃႈ၊ မၼ်းႁဵတ်းႁႂ်ႈႁဝ်းၵတ်းယဵၼ်သၢမ်းသႃႇဝႃႈ၊ ဢမ်ႇမီးလွင်ႈတၢင်းသုၵ်ႉယုင်ႈၸႂ်၊ ဢမ်ႇမီးလွင်ႈတၢင်းတေမႃးၼိပ်ႉၸၢၵ်ႈလႄႈ ႁဵတ်းႁႂ်ႈႁဝ်းၸႂ်ၵဝ်ႇမွင် ၵဝ်ႇၸႂ်ၶီ ၸႂ်မွင် ၸႂ်ၵဝ်ႇသဝ်ႈမဝ်းမွင် မၼ်းဢမ်ႇမီးၼႃႇ။ ပေႃးႁဝ်းႁူမ်ၸူမ်း ပေႃးႁဝ်းပွင်ႇၸႅင်ႈလႅင်းၸႂ်တြႃးၼႆႉ ၼႆႉပွင်ႇဝႃႈ သပ်ႉပရတိင်ႇ ထမ်ႇမရတိင်ႇ ၸိၼ်ႇၼႃႇတိ။ ႁဝ်းဝႃႈ လွင်ႈတၢၼ်းတင်းမူတ်းတင်းသဵင်ႈၵေႃႈ ဢမ်ႇၶိုတ်းဢၼ်ႁဝ်းလႆႈႁူႉလႆႈထွမ်ႇ လႆႈတၢၼ်းပၼ်တြႃး လႆႈသင် လႆႈပျေႃႇၸွမ်းမူၼ်ႈၸွမ်းသိူဝ်း ဢရသႃႇတင်းမူတ်းတင်းသဵင်ႈၼႆႉၵေႃႈ ဢမ်ႇၶိုတ်းဢရသႃႇတြႃး။ ၼၼ်ၵေႃႈ ပျေႃႇၸွမ်းသင်သေၵေႃႈယဝ်ႉယဝ်ႉ ဢၼ်ႁဝ်းပျေႃႇၸွမ်းတြႃးၼႆႉ မျၢတ်ႈလိူဝ်သေပိူၼ်ႈၼႆႉ။ သပ်ႉပတုၵ်ႉၶႃႇ တၼ်ႁႃႇၶႃႇယေႃး ၸိၼႃႇတိတိ ၼႆႉ ပေႃးၶႂ်ႈႁႂ်ႈတုၵ်ႉၶသုတ်းသဵင်ႈၵဵင်ႈႁၢႆၵႂႃႇၼၼ်ႉၼႆ တေလႆႈဢဝ်တၼ်ႇႁႃႇၵိလေႇသႃႇၼႆႉ ဢွၵ်ႇပႅတ်ႈဝႃႈ။ ဢၼ်ႁဝ်းမႃးၽိုၵ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းဢဝ်တၼ်ႇႁႃႇဢွၵ်ႇပႅတ်ႈ ဢဝ်ၵႂၢမ်းယၢၵ်ႇၶႂ်ႈလႆႈ ၶႂ်ႈပဵၼ်ၶႂ်ႈမီး ဢဝ်ဢွၵ်ႇပႅတ်ႈ။ ၶႂ်ႈလႆႈသင်သေၵေႃႈယဝ်ႉ ယႃႇဢဝ် ၵွၵ်းပႅတ်ႈ ဢွၵ်ႇပႅတ်ႈ။ ဢၼ်ၶႂ်ႈၽိုၼ်ႉ ၶႂ်ႈၼိုင် ၶႂ်ႈၶၢႆႉ ၶႂ်ႈယၢႆႈ ၶႂ်ႈပိုတ်ႇတႃ မိုၼ်းတႃ ၶႂ်ႈမွင်းၶိင်ႇ မွင်းၶၢဝ်း မွင်းယၢမ်းၼႆႉၵေႃႈ ဢဝ်ဢွၵ်ႇပႅတ်ႈ။ ပေႃးဢဝ်ဢမ်ႇဢွၵ်ႇ ၸိူင်ႉၼင်ႇၼႆယဝ်ႉၼႆၸိုင် ၼႆႉ တုၵ်ႉၶၼႆႉ မၼ်းတေသုတ်းဝႃႈ။ ပေႃးတၼ်ႇႁႃႇသုတ်းယဝ်ႉၵေႃႈ တုၵ်ႉၶၼႆႉသုတ်းဝႃႈ။ ၵွပ်ႈပိူဝ်ႈၼၼ်ၼႆႉ တုၵ်ႉၶၼႆႉ ပေႃးဝႃႈတၼ်ႇႁႃႇယင်းတိုၵ်ႉမီးယူႇၼႆႉ ဢမ်ႇပူၼ်ႉလႆႈဝႃႈ တၢင်းတုၵ်ႉၶၼႆႉ။ ၸွင်ႇဝႃႈ ပေႃးၶႂ်ႈမၼ်းသုတ်းၼႆၵေႃႈ ႁဝ်းလူဝ်ႇဢဝ်တၼ်ႇႁႃႇၵိလေႇသႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ် ဢတ်ႉတတိတ်ႉထိ ဝိၸိၵိတ်ႉသႃႇၼႆႉ ၵွႆပႅတ်ႈတွၼ်ႈတၢင်းဝႃႈ။ မၼ်းၸင်ႇတေႁွတ်ႈၸွတ်ႇထိုင်တီႈ ပဵၼ်တုၵ်ႉၶ ဢၼ်ၵွႆႈၵွႆႈသုတ်းၵႂႃႇ တေႃႇထိုင်မၼ်းပေႃးသုတ်းတႄႉဝႃႈ ၼႂ်းတၼ်ႇႁႃႇတင်းမူတ်းတင်းသဵင်ႈၼႆႉ။ ဢၼ်ၼႆႉၵေႃႈ ဢၼ်ႁဝ်းမႃးလႆႈထွမ်ႇငိၼ်းတြႃး လႄႈ ႁဝ်းပေႃးလီပွင်ႇၸႅင်ႈလႅင်းၸႂ်ၼႆၵေႃႈ ၸဝ်ႈၵေႃႈၶတ်းၸႂ် ၵွပ်ႈပိူဝ်ႈယုမ်ႇယမ်ဝႃႈ ထမ်းတြႃးၼၼ်ႉၼႆၵေႃႈ ၽြႃးပဵၼ်ၸဝ်ႈလႆႈႁေႃးဝႆႉလႄႈ ႁဝ်းၵေႃႈႁူႉၸိူင်ႉၼင်ႇၼၼ်ယဝ်ႉၼႆလႄႈ ႁဝ်းၵေႃႈဝႃႈ မၼ်းမီးၵႃႈမီးၶၼ်ၼႃႇ ပုၼ်ႈတႃႇၶေႃႈထမ်းတြႃးၼႆႉၼႆ။ ယွၼ်ႉပိူဝ်ႈၼၼ်ၵေႃႈ ဢဝ်လွင်ႈတၢင်းတီႈ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ ၼႆႉ ဢၼ်ၼႆႉၵေႃႈ ဢမ်ႇၸၢင်ႈမီးသင်လူႇတၢၼ်းပၼ်ၼႆၵေႃႈ ႁဝ်းၵေႃႈၶိုၼ်းဢဝ်ထမ်ႇမတြႃး လူႇတၢၼ်းပၼ် ၼႂ်းပၢင်တြႃး ပွၵ်ႈၵမ်းလႂ်လႂ်ၼႆၵေႃႈ ဢဝ်တြႃးတီႈဢၼ်မၼ်းၵိူတ်ႇၶိုၼ်ႈမႃး ၼႂ်းပၸ်ႉၸုပၼ်ႇ ၽွင်းယၢမ်းလဵဝ် ႁႂ်ႈမၼ်းပေႃးၶဝ်ႈယၢင်ႈၶဝ်ႈၼႂ်း သဵတ်ႈၸႃႇတြႃးသီႇပိူင်ၼၼ်ႉၼႆၵေႃႈ လႄႈ မၼ်းပေႃးတေႁၼ်ၼမ်ႉႁၼ်တူဝ် ဢမ်ႇလူဝ်ႇပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်းလႄႈ ဝၼ်းၼႃႈမႃးတေလီဢိူဝ်ႈ လိူၼ်ၼႃႈမႃးတေလီဢိူဝ်ႈ ပီၼႃႈမႃးတေလီ ၸၢတ်ႈၼႃႈမႃးတေလီ လႄႈ ဢမ်ႇလူဝ်ႇမုင်ႈမွင်း ႁႂ်ႈမၼ်းပဵၼ်ၸိူင်ႉၼင်ႇၼၼ်ၼႆႉ ႁႂ်ႈမၼ်းႁၼ်ၵမ်းလႂ်ၵမ်းၼၼ်ႉ ႁႂ်ႈမၼ်းပွင်ႇၵမ်းလႂ်ၵမ်းၼၼ်ႉ ႁႂ်ႈမၼ်းႁဵတ်းၵေႃႈ ႁႂ်ႈၺႃးၵမ်းလဵဝ်။ ၵူၼ်းႁဝ်းၼႆႉ ယုမ်ႇယမ်ဝႃႈၸိူင်ႉၼၼ်။ ၵူၼ်းႁဝ်းၼႆႉ ႁဵတ်းသင်ၵေႃႈယဝ်ႉဢႃႈ ၶႂ်ႈႁၼ်ဢၵျူဝ်းၵမ်းလဵဝ်။ မိူၼ်ႁဝ်းၵိၼ်ၶဝ်ႈ ပေႃးၵိၼ်ၵေႃႈ ႁႂ်ႈမၼ်းဢိမ်ႇၵမ်းလဵဝ်။ ပေႃးၶႂ်ႈယၢၵ်ႇၼမ်ႉ မၼ်းလူဝ်ႇၵိၼ်ၼမ်ႉ ႁႂ်ႈမၼ်းဢိမ်ႇၵမ်းလဵဝ်။ ပေႃးမၼ်းမႆႈမၼ်းႁွၼ်ႉမႃးၵေႃႈ လူဝ်ႇဢၢပ်ႇၼမ်ႉ ႁႂ်ႈမၼ်းၵတ်းယဵၼ်ၵမ်းလဵဝ်။ ပေႃးမၼ်းဝူၺ်ႇမၼ်းႁၢင်ႈမၼ်းၸႃႉၼႆၵေႃႈ လူဝ်ႇပွတ်ႈသုၵ်ႈသီ ႁႂ်ႈမၼ်းၸိုၼ်ႈပွတ်ႇၶၢဝ်သႂ်ၵမ်းလဵဝ်။ ယုမ်ႇယမ်ႁဝ်းၵူႈၵေႃႉတႄႉ ယုမ်ႇယမ်ဝႃႈ ပေႃးႁဵတ်းၵေႃႈ ၶႂ်ႈႁၼ်ဢၵျူဝ်းမၼ်းၵမ်းလဵဝ်ဢႃႈ။ ယူႇယူႇလႄႈ ႁဵတ်းၵႂႃႇၵေႃႈ မၼ်းတေႁၼ်ဝၼ်းၼိုင်ႈ ၸဝ်ႉၸဝ်ႉၵႃႈၵေႃႉလႂ်ၵေႃႈ ဢမ်ႇၶႂ်ႈမုင်ႈမွင်းသူးတွင်းၸိူင်ႉၼၼ်။ ၶႂ်ႈႁဵတ်းမိူဝ်ႈလႂ် ႁႂ်ႈပေႃးပွင်ႇၸႅင်ႈလႅင်းၸႂ်မိူဝ်ႈၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ပေႃးၶႂ်ႈႁၼ်ဢၵျူဝ်းမၼ်းၵေႃႈ လူဝ်ႇႁၼ်သဵတ်ႈၸႃႇ လူဝ်ႇႁၼ်ဢၼ်မၢၼ်ႇမႅၼ်ႈၼမ်ၼမ် လူဝ်ႇႁႂ်ႈမၼ်းၸဵဝ်းမႃး ႁႂ်ႈပေႃးသုတ်းပေႃးသဵင်ႈ။ သဵတ်ႈၸႃႇဝႃႈၼၼ်ႉ တုၵ်ႉၶသဵတ်ႈၸႃႇ တီႈမၼ်းမီးယူႇပဵၼ်ယူႇၼၼ်ႉ ႁဝ်းယႃႇပေပၢႆႈမၼ်း တူၺ်းၵႂႃႇတိၵ်းတိၵ်း ၼမ်ၵႃႈၵေႃႈလီၵႃႈၼၼ်ႉ။ ပေႃးမၼ်းၼမ်ၶိုၼ်ႈ ၼမ်ၶိုၼ်ႈမႃးယဝ်ႉ မၼ်းတေၵိူတ်ႇလွင်ႈတၢင်းဢိမ်ႇဝိူဝ်ႇၸၢၼ်ႈမႃး။ တေလႆႈႁဵတ်းၸိူင်ႉလႂ် ပူၼ်ႉလႆႈလႃႇ လွင်ႈတၢင်းတုၵ်ႉၶၼႆႉၼႆႉ တေလႆႈဢဝ်ၺၢၼ်ႇပိင်ႇၺႃႇ ၽႂ်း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 ဢဝ်လႄႈ သၢဝ်ႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်း။ ၵွပ်ႈပိူဝ်ႈၼၼ် ႁဝ်းမႃးၼင်ႈယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈဝႃႈ ၼင်ႈလွၵ်ႇလွၵ်ႇလၢႆလၢႆၵူၺ်းၼႆႉ။ မၼ်းပဵၼ်ၵၢၼ်ဢၼ်ၼိုင်ႈ တီႈႁွင်ႉဝႃႈ ၽႃႇဝၼႃႇၵိတ်ႉၸ ႁဝ်းယၢမ်ႈႁေႃးမႃး တင်ႈတႄႇႁူဝ်ပိုၼ်းၼၼ်ႉ။ ၼင်ႈလပ်းတႃၼႆႉ ပိူၼ်ႈႁွင်ႉဝႃႈ ၵၢၼ်ၼင်ႈၽႃႇဝၼႃႇ ပဵၼ်ၵၢၼ်ႁဵတ်းမၼ်းယဝ်ႉဢႃႈ ၶေႃႈတီႈၼိုင်ႈ။ တတ်ႉသၼၵိတ်ႉၸ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းလႄႈ ၵွပ်ႈပိူဝ်ႈသင်လႄႈၸဵပ်း ၵွပ်ႈပိူဝ်ႈသင်လႄႈၵူၼ်ႈ ၵွပ်ႈပိူဝ်ႈသင်လႄႈၶိုၼ်ႈ ၵွပ်ႈပိူဝ်ႈသင်လႄႈမႆႈသႅပ်ႇၵႅၼ်ႇၼႆႉ ၵွပ်ႈပိူဝ်ႈသင်လႄႈတုၵ်ႉၶယူႇၸိူင်ႉၼႆၼႆႉ သၢဝ်ႁႃႁဵတ်ႇမၼ်းတူၺ်းလႄႈၼႆႉ ပေႃးႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းယဝ်ႉၼႆၸိုင် ပေႃးသၢဝ်ၵႂႃႇသၢဝ်မႃး ႁၼ်မႃး ဢေႃႈ ၵွပ်ႈပိူဝ်ႈၵဝ်မီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်း ႁၼ်ဝႃႈမီးႁူဝ်မီးၶႃ မီးမိုဝ်းမီးတူဝ်ၼႆၼႆႉ ယွၼ်ႉပိူဝ်ႈဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼႆႉ ဢွၼ်ႁူဝ်ထူဝ်းၼႃႈ ၵွပ်ႈပိူဝ်ႈမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်း ႁဵတ်းၵၢၼ်ယူႇၼႆ။ ပေႃးႁၼ်ယဝ်ႉၼႆၵေႃႈ တတ်းဢဝ်ၵမ်းၼႆႉ ပႁႃႇၼၵိတ်ႉၸၵေႃႈ တတ်းပႅတ်ႈဢဝ်။ ပေႃးႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတႄႉတႄႉယဝ်ႉၼႆၵေႃႈ ဢၼ်တီႈႁဵတ်းႁႂ်ႈႁဝ်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၼ်ႇၼႆႉ ၵွပ်ႈပိူဝ်ႈမၼ်းမီးဢတ်ႉတ ဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ပေႃးႁၼ်ဢတ်ႉတယဝ်ႉၼႆၵေႃႈ ဢဝ်ဢၼတ်ႉတၵွၵ်းပႅတ်ႈ။ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း၊ ၸဵပ်းတီႈႁူဝ်ၵေႃႈ ဢမ်ႇမီးႁူဝ်၊ ၸဵပ်းတီႈမိုဝ်းၵေႃႈ ဢမ်ႇမီးမိုဝ်း၊ ၸဵပ်းတီႈၶႃၵေႃႈ ဢမ်ႇမီးၶႃ၊ ၸဵပ်းတီႈတူဝ်ၵေႃႈ ဢမ်ႇမီးတူဝ်၊ ၸဵပ်းတီႈၸႂ်ၵေႃႈ ဢမ်ႇမီးၸႂ်ၼႆႉ မၼ်းပဵၼ်ဢၼတ်ႉတ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပဵၼ်ပႁႃႇၼၵိတ်ႉၸ။ ပေႃးဝႃႈမၼ်းႁဵတ်းၸိူင်ႉၼႆ တီႈဢတ်ႉတတိတ်ႉထိ ဝိၸိၵိတ်ႉသႃႇၼႆႉ မၼ်းတေၶၢတ်ႇၵႂႃႇ။ ပေႃးမၼ်းၶၢတ်ႇၵႂႃႇယဝ်ႉ ၶဝ်ႈၵႂႃႇပဵၼ်တီႈ သသိၵရၼၵိတ်ႉၸ။ သသိၵရၼၵိတ်ႉၸၼႆႉ ပဵၼ်ၽွၼ်းဢၵျူဝ်းသုၶ ႁွင်ႉဝႃႈပဵၼ်ၼိပ်ႉပၢၼ်ႇ။ ၽႃႇဝၼႃႇၵိတ်ႉၸ ဝႃႈၼၼ်ႉ ၼင်ႈယၵ်ႉတူၺ်း တုၵ်ႉၶဝေႇတၼႃႇ ႁႂ်ႈႁၼ်တုၵ်ႉၶဝေႇတၼႃႇၼမ်ၼမ်။ တတ်ႉသၼၵိတ်ႉၸၼၼ်ႉ သၢဝ်ႁႃႁဵတ်ႇတူဝ်သမုတယသဵတ်ႈၸႃႇ။ ပႁႃႇၼၵိတ်ႉၸၼၼ်ႉ ဢဝ်မၵ်ႉၵသဵတ်ႈၸႃႇ ၵွၵ်းပႅတ်ႈ တူဝ်သမုတယသဵတ်ႈၸႃႇ ႁွင်ႉဝႃႈ ပႁႃႇၼၵိတ်ႉၸ။ ၸသီႇၵရၼၵိတ်ႉၸႃႇၼၼ်ႉ ပဵၼ်ၽွၼ်း ဢၵျူဝ်းသုၶ ႁွင်ႉဝႃႈ ၼိရေႃးထသဵတ်ႈၸႃႇ။ မၼ်းၵေႃႈသမ်ႉၶိုၼ်းမႃးငၢမ်ႇၶိုၼ်းတီႈသဵတ်ႈၸႃႇတြႃးသီႇပိူင်ၵူၺ်းၼၼ်ႉၵေႃႈ ၵွပ်ႈပိူဝ်ႈၼၼ်ၼႃႇ ဢၼ်ၼႆႉၵေႃႈ ႁဝ်းၵေႃႈႁဵတ်းၸၢမ်းၸၢင်ႈတိုဝ်းၵမ်ၵႂႃႇ ပေႃးဢမ်ႇၼၼ် မၼ်းတေယၢဝ်းၵႂႃႇတိၵ်းတိၵ်းၼေႃႈ။ ၵွပ်ႈပိူဝ်ႈၼၼ်ၼႆႉ ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းသိုပ်ႇႁေႃး တီႈပုတ်ႉထၽြႃးပဵၼ်ၸဝ်ႈႁဝ်း ႁေႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈ တင်ႈတႄႇဢဝ်လိူၼ် 8 မူၼ်း တေႃႇထိုင်လိူၼ် 8 လွင်ႈ 1 ၶမ်ႈ 2 ၶမ်ႈၼႆလႄႈ ႁေႃးထမ်ႇမသဵတ်ႈၸႃႇယဝ်ႉၼႆ ၽီၶဝ်သၢင်ၶဝ်ၼႆႉၵေႃႈ လႆႈတြႃးထူးတြႃးမျၢတ်ႈၵႂႃႇတင်းၼမ်။ လိူဝ်သေၼၼ်ႉ ၸဝ်ႈၵေႃးရၺ်ႇၺ တူၵ်းပဵၼ်သေႃးတႃႇပၼ်ႇ ပေႃးႁွတ်ႈထိုင်မႃး လိူၼ် 8 လွင်ႈ 1 ၶမ်ႈၼၼ်ႉ ၸဝ်ႈၵေႃးရၺ်ႇၺၼၼ်ႉ တူၵ်းပဵၼ်ရႁၼ်းတႃႇၵႂႃႇ ၶိုၼ်ႈၵမ်းလဵဝ် ၵမ်းလဵဝ်ၵၼ် သၢမ်မၵ်ႉသၢမ်ၽူဝ်ႇ ပဵၼ်ဢရထၽူဝ်ႇၵႂႃႇ။ ပေႃးၸဝ်ႈၵေႃးရၺ်ႇၺ ပဵၼ်ဢရထၽူဝ်ႇၵႂႃႇယဝ်ႉၼႆၵေႃႈ ၸဝ်ႈဝပ်ႉပၼႆႉ သမ်ႉတူၵ်းပဵၼ်သေႃးတႃႇပၼ်ႇၵႂႃႇ။ ထိုင်တီႈပုတ်ႉထၽြႃးပဵၼ်ၸဝ်ႈႁဝ်း မႃးႁေႃးသိုပ်ႇထႅင်ႈ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ မိူဝ်ႈလိူၼ် 8 လွင်ႈ 2 ၶမ်ႈၼၼ်ႉၼႆႉ ၸဝ်ႈဝပ်ႉပၼၼ်ႉ တူၵ်းပဵၼ်ရႁၼ်းတႃႇၵႂႃႇ ၶိုၼ်ႈၵမ်းလဵဝ် သၢမ်မၵ်ႉသၢမ်ၽူဝ်ႇ။ ၵမ်းၼႆႉ ၸဝ်ႈၽတ်ႉတိယၼၼ်ႉ သမ်ႉတူၵ်းပဵၼ်သေႃးတႃႇပၼ်ႇၵႂႃႇ။ ယၢမ်းၼႆႉ ဢၼ်တီႈၸဝ်ႈမႁႃႇၼၢမ်ႇ တိုၵ်ႉပဵၼ်ၵႅမ် တိုၵ်ႉပဵၼ်လွင်းသေႃးတႃႇပၼ်ႇယူႇၼၼ်ႉလႄႈ ၸဝ်ႈသၸီႇၶဝ်ၼႆႉၵေႃႈ ၵမ်းၼႆႉ ၽြႃးပဵၼ်ၸဝ်ႈ ၸင်ႇလႆႈၶိုၼ်းသိုပ်ႇႁေႃး ဢၼတ်ႉတလၵ်ႉၶၼသုတ်ႈ မိူဝ်ႈလိူၼ် 8 လွင်ႈ 3 ၶမ်ႈ ၵပ်းၵၢႆႇလူၺ်ႈလွင်ႈရုပ်ႈၼၢမ်ႇၶၼ်ႇထႃႇ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ဢၼ်ၼၼ်ႉၵေႃႈ ဢၼ်လွင်ႈဢတ်ႉတတႄႉၵေႃႈ ႁဝ်းၵေႃႈသပ်းလႅင်းၵႂႃႇယဝ်ႉၼႆလႄႈ ၵမ်းၼႆႉ ႁဝ်းတေမႃးတွၼ်ႈဝေႇတၼႃႇ ဝေႇတၼႃႇ ၼ ၶၼ်ႇထႃႇ ဢၼတ်ႉတႃႇ။ လွင်ႈတၢင်းဝေႇတၼႃႇၼႆႉ ပေႃးၸႅၵ်ႇၽႄႁႂ်ႈမၼ်းၶဝ်ႈၸႂ်ငၢႆႈ မၼ်းမီးသၢမ်ဝေႇတၼႃႇ တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ။ ပေႃးယေႃးၵႅပ်ႈမႃးလိူဝ်ၼၼ်ႉ မၼ်းပဵၼ် တေႃးမၼသ်သဝေႇတၼႃႇ သေႃးမၼသ်သဝေႇတၼႃႇ။ ပေႃးယေႃးၵႅပ်ႈလိူဝ်ၼၼ်ႉမႃးၼႆႉ မၼ်းပဵၼ်တုၵ်ႉၶဝေႇတၼႃႇ ၸဵပ်းၸဵပ်းၼၼ်ႉၼႃႇ ပဵၼ်တုၵ်ႉၶဝေႇတၼႃႇ။ ဢၼ်မၼ်းငၢႆႈၼႃႇ ဢၼ်သၢမ်ၼႆႉ မႃးယေႃးပဵၼ်သွင် သွင်မႃးယေႃးပဵၼ်ၼိုင်ႈ။ ၵူၺ်းၵႃႈ ပေႃးဢဝ်လၢႆးႁဵတ်းမၼ်းဝႃႈတႄႉတႄႉၼႆႉ ဢဝ်ၼိုင်ႈၼႆႉ ဢဝ်ၸဵပ်းၼၼ်ႉၼႃႇ ပဵၼ်ႁႅင်းမၼ်း။ ပေႃးတေဢဝ်သုၶပဵၼ်တြႃးၵေႃႈ မၼ်းယၢပ်ႇ မၼ်းၸဵပ်းႁၢႆ ၸဵပ်းႁၢႆၵေႃႈ ၵႂႃႇယဵၼ်သီႇသီႇဝႆႉ မၼ်းသမ်ႉပဵၼ်ဢၼ်ႇတရႄႇ မၵ်ႉၽူဝ်ႇၼိပ်ႉပၢၼ်ႇၵွၼ်ႇၼၼ်ႉၼႃႇ။ ပေႃးၼင်ႈတြႃးယဝ်ႉၼႆ ပေႃးမၼ်းၼင်ႈယဝ်ႉ မၼ်းၸဵပ်းထိုင်တီႈထိုင်တၢင်း ၸဵပ်းထိုင်ဢူၵ်းထိုင်ၸႂ်ၼႆ ၵိုင်ႉၵၢင်ႉ ၸဵပ်းမၼ်းႁၢႆပႅတ်ႈလႄႈ ပျေႃႇမႃးၸိူင်ႉၼႆ တုမ်ႇၼိူဝ်ႉသၢၼ်ႇၵႂႃႇလႄႈ ၸူမ်းဝႆႉ မၼ်းၸဵပ်းတႄႉၸဵပ်းၼႃႇလႄႈ မၼ်းပဵၼ်ၸိူင်ႉၼၼ်ၵႂႃႇ မၼ်းယင်းတိုၵ်ႉပဵၼ်ဢိၼ်ႇတရႄႇ ၶွင်ဝိပသ်သၼႃႇၼင်ႇၵဝ်ႇၼႃႇ။ တိုၵ်ႉပဵၼ်သုၶ မၼ်းပႆႇထိုင်တုၵ်ႉၶတီႈသုတ်းလႄႈ သုၶသမ်ႉၵိူတ်ႇဢွၼ်တၢင်း ၼႆႉမၼ်းၵႂႃႇယႃႉမၵ်ႉၵႄႈၼႃႇ။ ၼႆႉၵေႃႈသမ်ႉပဵၼ်ဢၼ်ႇတရႄႇၼင်ႇၵဝ်ႇ။ ၵေႃႈၼႆ ပေႃးမၼ်းၸဵပ်းမႃး ၸၢင်ႈႁဵတ်းၸိူင်ႉ ဢဝ်ဢႃႇယုင်ႇၵႂႃႇဝႆႉတီႈလႂ်တီႈၼိုင်ႈ ၵႂႃႇဝႆႉၼႃႈၽၢၵ်ႇၼႆႉ ၵႂႃႇဝႆႉၸိၵ်းႁူဝ်ၼႆႉ ၵႂႃႇဝႆႉတီႈႁူးလင်ၼႆႉ မႃးဝႆႉတီႈၼႃႈဢူၵ်းၼႆႉ ဢဝ်ၶၢႆႉၵႂႃႇတၢင်ႇတီႈတၢင်ႇတၢင်းၼႆႉ ၼႆႉၵေႃႈ ဢမ်ႇပႆႇၸႂ်ႈလၢႆးမၼ်းတိူဝ်ႉ တိုၵ်ႉပဵၼ်ဢုပဵၵ်ႉၶႃႇ မၼ်းၸၢင်ႈႁဵတ်းႁႂ်ႈသိုပ်ႇၵႂႃႇသဵၼ်ႈတၢင်းၼိပ်ႉပၢၼ်ႇလႆႈတိူဝ်ႉ။ ဢၼ်မၼ်းၵႂႃႇလႆႈသဵၼ်ႈတၢင်းၼိပ်ႉပၢၼ်ႇၼၼ်ႉၼႆႉ မၼ်းပဵၼ်တုၵ်ႉၶဝေႇတၼႃႇတူဝ်ၼႆႉ။ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ တႃႇမၼ်းတေၽဝ်ၵိလေႇသႃႇတူဝ်ၼႆႉလႆႈၼႆႉ တေလႆႈပိုင်ႈဢိင်လိူဝ်သေဝေႇတၼႃႇတူဝ်ၼႆႉ ၸဵပ်းတူဝ်ၼႆႉ။ ပေႃးဢဝ်ၶဝ်ႈၸႂ်ငၢႆႈငၢႆႈၵေႃႈ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၶၢၼ်ဢူၵ်းၶၢၼ်ၸႂ် ဢၼ်လိူဝ်ဢူၵ်းလိူဝ်ၸႂ်ယူႇၸိူဝ်းၼႆႉ ဢၼ်ဝေႇတၼႃႇတူဝ်ၼႆႉ ၸႂ်ဝေႇတၼႃႇတူဝ်ၼႆႉ ပေႃးမၼ်းမႃးတွၼ်ႈဝေႇတၼႃႇၼၼ်ႉၼႆႉ ၵွပ်ႈပိူဝ်ႈသင်ၼႆ ဝေႇတၼႃႇ ၼ ၶၼ်ႇထႃႇ ဢၼတ်ႉတႃႇၼႆႉ ၵွပ်ႈပိူဝ်ႈသင် ၵူၼ်းႁဝ်းၼႆႉ မၼ်းယုမ်ႇယမ်ဝႃႈ ဝေႇတၼႃႇၼႆႉ မၼ်းႁႃလႆႈ ပေႃးပျေႃႇမူၼ်ႈသိူဝ်းသႃႇၼႆႉ မၼ်းႁႃလႆႈ တုၵ်ႉၶၼႆႉ မၼ်းပၢႆႈလႆႈၼႆႉ မၼ်းယုမ်ႇဝႃႈၸိူင်ႉၼႆ။ မၼ်းယုမ်ႇယမ်ဝႃႈ တုၵ်ႉဝေႇတၼႃႇၼႆႉ ပဵၼ်ၶွင်မၼ်းၼႃႇ။ ၵွပ်ႈပိူဝ်ႈဢမ်ႇႁူႉၼႆလႄႈ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉ ထမ်းမီးဢမ်ႇႁၼ် ဢမ်ႇႁၼ်ဝႃႈ ဢၼ်မၼ်းပဵၼ်ယူႇမိူဝ်ႈလဵဝ်ၼႆႉ မၼ်းပဵၼ်တုၵ်ႉၶၼႆႉ။ တုၵ်ႉၶၼႆႉ သမ်ႉယုမ်ႇဝႃႈ မၼ်းပၢႆႈလႆႈၼႆႉ။ သုၶၼႆႉ မၼ်းႁႃလႆႈ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼႆၵေႃႈ ယႃႇပေၶႃႈဢူၵ်းၶႃႈၸႂ်လေႃႈ ယႃႇပေၶဵင်ႈပူၼ်ႉလေႃႈ။ မၼ်းၸဵပ်းလိူဝ်ဢူၵ်းလိူဝ်ၸႂ်မႃးၵေႃႈ ၽိုၼ်ႉပၼ်ၵေႃႈ ဢမ်ႇပဵၼ်သင်ၼႆ ၽြႃးပဵၼ်ၸဝ်ႈႁေႃးဝႆႉယူႇလူး မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင် သမ်ႉဝႃႈၸိူင်ႉၼႆမႃးထႅင်ႈ။ တီႈတႄႉတႄႉ မၼ်းၽိတ်းယဝ်ႉ ၸိူင်ႉၼၼ်။ သဵၼ်ႈတၢင်းသၢႆၵၢင်ၼႆႉ မၼ်းပဵၼ်သဵၼ်ႈတၢင်းပိင်ႇၺႃႇ။ ၵူၺ်းၵႃႈ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ဢၼ်ႁဝ်းဢထိထၢၼ်ႇၼႆႉ ယႃႇပေမၼ်းလူႉ။ ပေႃးဝၢႆးသေၼၼ်ႉၵႂႃႇၵေႃႈ ႁႅင်းႁဝ်းမီးၵိုဝ်း ႁဵတ်းလႆႈၵိုဝ်း ႁဝ်းၵေႃႈႁဵတ်းၵႂႃႇ။ ႁႂ်ႈတူဝ်ႈၵႂႃႇ 3 ၸူဝ်ႈမူင်း 3 ၼႃႇရီႇ 4 ၼႃႇရီႇၵေႃႈ မီးတီႈႁဝ်း ဢၼ်ၼၼ်ႉတႄႉ ဢဝ်ႁႅင်းႁဝ်းဝႃႈ။ ၵူၺ်းၵႃႈ ပၵ်းပိူင်တီႈဢၼ်ႁဝ်းႁဵတ်းဝႆႉၼၼ်ႉ သွင်ၵေႃႈ ႁႂ်ႈမၼ်းလႆႈသွင်။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၶဵင်ႈပူၼ်ႉ၊ ပိူၼ်ႈႁွင်ႉဝႃႈ တၢမ်လၵ်းတၢမ်ပိူင်၊ တၢမ်ၸီးၵၢၼ်း တၢမ်လၵ်းတၢမ်ပိူင် တၢမ်ၼႅဝ်းတၢင်းမၼ်း။ ပေႃးႁဝ်းမႃးဝူၼ်ႉထတ်းသၢင်တူၺ်းလီလီၼႆႉ ဝၼ်းၼိုင်ႈမီး 24 ၸူဝ်ႈမူင်းၼႆႉ ဢၼ်ႁဝ်းႁဵတ်းမၢၼ်ႇမၢၼ်ႇၼႆႉ ဝၼ်းလႂ် 8 ၸူဝ်ႈမူင်းၼႆႉ ႁဝ်းယင်းတိုၵ်ႉသုမ်းမၼ်းယူႇ။ ႁဝ်းယင်းတိုၵ်ႉသုမ်းမၼ်း 8 ၸူဝ်ႈမူင်းယူႇၼၼ်ႉ။ ပေႃးမႃးတႅၵ်ႈၼိူင်းၵၼ် တိုၵ်ႉသဵင်ႈမၼ်းမီး 24၊ ပေႃးႁဝ်းမႃးတႅၵ်ႈ ႁဝ်းႁဵတ်းယူႇ 8 ပႅတ်ႇတေႃႇပႅတ်ႇ ယင်းၶၢင်ႉဝႆႉထႅင်ႈသီႇ ႁဝ်းယင်းတိုၵ်ႉသုမ်းသီႇယူႇ ဢၼ်ၼၼ်ႉ ပေႃးတေဝႃႈတႄႉတႄႉ ဢၼ်ၼႆႉ မၼ်းဢမ်ႇၸႂ်ႈဝႃႈပဵၼ်ၶဵင်ႈၼႃႇ ဢမ်ႇၸႂ်ႈ၊ တႄႉဝႃႈ ယင်းတိုၵ်ႉယွၼ်ႇယၢၼ်းယူႇၼင်ႇၵဝ်ႇ။ ပေႃးႁႂ်ႈမၼ်းမၢၼ်ႇမၢၼ်ႇတႄႉၼႆ မၼ်းလူဝ်ႇလႆႈ ဢၼ်ၼၼ်ႉတႄႉၵေႃႈ ႁဝ်းဢဝ်ႁႅင်းမႃးဝႃႈၼႃႇၼေႃႈ။ တႄႉသင်ဝႃႈ 22 24 ၸူဝ်ႈမူင်းၼႆႉ ႁဝ်းႁဵတ်းလႆႈ 12 ၼႆၵေႃႈ ယင်းတိုၵ်ႉပဵင်းၵၼ်ယူႇ။ ၵိလေႇသႃႇလႄႈ ၵၢၼ်ဢၼ်ႁဝ်းႁဵတ်းမၼ်းၼၼ်ႉၵေႃႈ မၼ်းယင်းတိုၵ်ႉတဝ်ႈၵၼ်ယူႇ၊ ႁဝ်းယင်းပႆႇဢွင်ႇပေႉမၼ်းတိူဝ်ႉ လႄႈဝႃႈ ယင်းပႆႇလႆႈၼမ်ႉမျၢတ်ႈတိူဝ်ႉ တိုၵ်ႉပဵၼ်ဢလၢင်းယူႇၼၼ်ႉ။ ပေႃးႁဝ်းႁဵတ်းလႆႈ 12 ၸူဝ်ႈမူင်းၼႆႉ ၵေႃႈၼႆ ပေႃးႁဝ်းပူၼ်ႉၵႂႃႇမွၵ်ႈ 14 ၸူဝ်ႈမူင်းၸိူဝ်းၼႆႉ ႁဝ်းမျၢတ်ႈသွင်ယဝ်ႉ။ ၵေႃႈၼႆ ပေႃးပူၼ်ႉၵႂႃႇ 16 ႁဝ်းမျၢတ်ႈသီႇယဝ်ႉ။ ပွင်ႇဝႃႈ လႆႈၼမ်ႉမျၢတ်ႈဢၼ်ၼၼ်ႉ။ သင်ဝႃႈ ၶႂ်ႈထူပ်းတြႃးၵမ်းလဵဝ် ၼႂ်းၽဝၸၢတ်ႈၼႆႉ ပွၵ်ႈၼႆႉၵမ်းလဵဝ် ႁဵတ်းၸၢမ်းတူၺ်း တိုၼ်းလႆႈၵမ်းလဵဝ် ဢမ်ႇလူဝ်ႇပႂ်ႉဢႃႈ။ ပၢတ်ႈတေမႃး လိူၼ်တေမႃး ပီတေမႃး ႁဵတ်းမိူဝ်ႈၼႆႉၵေႃႈ လႆႈမိူဝ်ႈၼႆႉဢႃႈ၊ ႁဵတ်းမိူဝ်ႈၽုၵ်ႈၵေႃႈ လႆႈမိူဝ်ႈၽုၵ်ႈဢႃႈ။ မၼ်းတိုၼ်းၼႄၼမ်ႉၼႄတူဝ်လႆႈၵမ်းလဵဝ်ဢႃႈ။ ၵူၺ်းၵႃႈ ပေႃးတြႃးမၼ်းတေမႃးတႄႉၼႆတႄႉ ၵမ်းဝႆႉ ပေႃးဢၼ်ႁဵတ်းတႄႉ မၼ်းပဵၼ် လွင်ႈတၢင်းဢၼ်ႁဝ်းႁဵတ်းဝႆႉၼမ်ၼႆႉ မၼ်းၽိတ်း။ ၵူၺ်းၵႃႈ ပေႃးတြႃးၸႅတ်ႈၸၢင်ႇမၼ်းမႃးယဝ်ႉၼႆတႄႉၵေႃႈ ၵမ်းဝႆႉ 5 မိၼိတ်ႉၵေႃႈ ၶိုၼ်ႈၵမ်းလဵဝ် ႁတ်းၵမ်းလဵဝ်။ ပေႃးမၼ်းႁဵတ်းၵၢၼ်တႄႉၵေႃႈ ဢမ်ႇပူၼ်ႉ 2 ၸူဝ်ႈမူင်း မၼ်းၵေႃႈယဝ်ႉဢႃႈ ၵၢၼ် ၼမ်ၼမ်မၼ်းၵေႃႈ 2 ၸူဝ်ႈမူင်း 3 ၸူဝ်ႈမူင်း။ ပေႃးဝႃႈမၼ်းႁဵတ်းၵၢၼ်တႄႉ ဢမ်ႇထိုင် 2 ၸူဝ်ႈမူင်း မၼ်းၵေႃႈယဝ်ႉဢႃႈ ၵၢၼ် မၼ်းၵေႃႈတတ်းလႆႈၵမ်းလဵဝ်။ ဢတ်ႉတ တိတ်ႉထိ ဝိၸိၵိတ်ႉသႃႇၼႆႉ ပေႃးႁဝ်းၵႆႉႁဵတ်း ၵႆႉၸၢင်ႈ ၵႆႉတိုဝ်း ၵႆႉၵမ်ယူႇ ၼႆၵေႃႈ ပေႃးမၼ်းၶႂ်ႈလႆႈမႃးၵေႃႈ ၵမ်းဝႆႉၼင်ႇၵဝ်ႇ။ ပေႃးႁဝ်းဝၢင်းလႆႈငၢႆႈ ဝၢင်းလႆႈဝႆး ၶဝ်ႈၸႂ်ဝႆး ၶဝ်ႈၸႂ်ငၢႆႈ ဢမ်ႇမီးဢႃႇယုင်ႇ တၢင်ႇၸိူဝ်ႉတၢင်ႇလွင်ႈ မႃးယႃႉမႃးၵဝ်းႁဝ်းၼႆၵေႃႈ ၵမ်းဝႆႉၼင်ႇၵဝ်ႇ။ ႁဝ်းဝႃႈ ၼႂ်းဝေႇတၼႃႇ ၵမ်ႈၼမ် ၼႂ်းလေႃးၵၼႆႉ မၼ်းၸိူၵ်ႈပျေႃႇ ၸိူၵ်ႈမူၼ်ႈ ၸိူၵ်ႈသိူဝ်း မၼ်းသမ်ႉၵူဝ်ဢႃႈ တုၵ်ႉၶၼႆႉ ၶိုင်ပွင်ၵၢၼ် ၵူႈၸိူဝ်ႉၵူႈသမ်ႇ သႅၼ်းပိူင် ၼင်ႇႁိုဝ်လႄႈ ပေႃးတေပၢႆႈမၼ်း။ ၵူၺ်းၵႃႈ ထၢင်ႇဝႃႈ တူဝ်ၸဝ်ႈၵဝ်ႇၼႆႉ ပၢႆႈလႆႈ ဢမ်ႇပၢႆႈလႆႈတႄႉ။ မိူဝ်ႈႁဝ်းယင်းတိုၵ်ႉၵႂႃႇလႆႈပႆလႆႈတႄႉၵေႃႈ ႁဝ်းၵေႃႈပၢႆႈၸိူဝ်ႉပၢႆႈလႆႈယူႇ။ ဝၼ်းၼိုင်ႈ ၸဝ်ႉမႃးၼႆႉ တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉ ၼင်ႈၵေႃႈၶၢင်း လုၵ်ႉၵေႃႈၶၢင်း ႁဵတ်းၵေႃႈႁဵတ်းမၼ်း လုၵ်ႉၵေႃႈဢမ်ႇလႆႈဢႃႈ လိူဝ်သေလူဝ်ႇၼွၼ်းဝႆႉလႄႈ ပဵၼ်လႄႇၽႅတ်ႈမႃး တၢႆၽၢၵ်ႇမႃး တေလႆႈပဵၼ်ၸိူင်ႉၼၼ်ၼေႃႈ။ ပေႃးပဵၼ်ၼၼ်မႃးလႄႈ ႁဝ်းတေႁူႉဢႃႈ ဝေႇတၼႃႇၼႆႉ မၼ်းတေလုၵ်ႉမႃး ၵူႈတီႈၵူႈၽၢႆႇၵူႈပၢႆးဢႃႈ ပေႃးႁဝ်းဢမ်ႇၽိုၵ်းဝႆႉ ၽွင်းယၢမ်းမိူဝ်ႈလဵဝ်။ ၵွပ်ႈပိူဝ်ႈၼၼ်ၼႃႇ ၼႂ်းဝေႇတၼႃႇတူဝ်ၼႆႉ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃး ဢၼ်ႁဝ်းယၢမ်ႈၽိုၵ်းၵၼ်ၵူႈဝၼ်းၼၼ်ႉ တုၵ်ႉၶပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ ယႃႇပေၵူဝ်၊ သုၶပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ ယႃႇပေၼႅတ်ႈၸူမ်း၊ ပဵၵ်ႉၶႃႇပေႃႇမႃးၼႆၵေႃႈ ယႃႇပေၶၢၼ်ႉ။ ဢၼ်ႁဝ်းဝႃႈ ႁၼ်ယူႇ ႁူႉယူႇ မီးယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း မီးၸဵပ်း ဝၢင်းၸဵပ်းပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ဝၢင်းႁဵတ်ႇတုၵ်ႉၶပဵၼ်ဢၼတ်ႉတ။ ဢၼ်လွင်ႈတၢင်းဝေႇတၼႃႇ ၼၵ်ႉၶၼ်ႇထႃႇ ဢၼတ်ႉတ။ ၸဵပ်း ပေႃးဢဝ်တီႈယမ်ယမ်မၼ်းဝႃႈၼႆၵေႃႈ ၸဵပ်း ၸဵပ်းၼႆၵေႃႈ မၼ်းဢမ်ႇၸႂ်ႈၵဝ်။ ပေႃးဝႃႈမၼ်းမႃးတွၼ်ႈဝေႇတၼႃႇ တွၼ်ႈၸဵပ်းဢဝ်ၼႆတႄႉၵေႃႈ တူဝ်ၼႆႉႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ၊ ၸႂ်ၼႆႉႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ၊ မၼ်းမႃးၸူႉတီႈၸဵပ်းဢဝ်တီႈတႄႉ။ ၵူၺ်းၵႃႈ ၸဵပ်းၼႆႉဢွၼ်ႁူဝ် တူဝ်လႄႈၸႂ်ၼႆႉၸွမ်းလင် ၸႂ်ဝေႇတၼႃႇၼႆႉဢွၼ်ႁူဝ်။ ၵွပ်ႈပိူဝ်ႈၸႂ်ဝေႇတၼႃႇၼႆႉ မၼ်းႁႅင်းဢႃႈ၊ ပေႃးမၼ်းမႃးထိုင်မွၵ်ႈၶၼၢတ်ႈယဝ်ႉၼႆၸိုင် ၼႆႉႁွင်ႉဝႃႈမၼ်းပဵၼ်ထၢတ်ႈဝေႇတၼႃႇ။ တႄႇဝႃႈ ဝေႇတၼႃႇတီႈမၼ်းပဵၼ်ယူႇ ၸဵပ်းၵႃႈႁိုဝ်ၵေႃႈယဝ်ႉ မၼ်းဢမ်ႇၸႂ်ႈတေမီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်း။ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ် ႁတ်းႁတ်းတႄႉလႄႈ ၸုၼ်ႉ ၸဵပ်းတီႈတူဝ်ၵေႃႈယဝ်ႉ ၸဵပ်းတီႈၸႂ် ၸဵပ်းတီႈလႂ်ၵေႃႈယဝ်ႉ ၸဵပ်းတီႈမၼ်းပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ မၼ်းဢမ်ႇၸႂ်ႈၵဝ်။ ၼၼ်ႉၼႃႇ ႁွင်ႉဝႃႈ ဝေႇတၼႃႇ ၼၶၼ်ႇထႃႇ ဢၼတ်ႉတႃႇ။ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတႃႇ။ ၼႆႉ ႁဝ်းဝႃႈမႃးတွၼ်ႈ ရူႇပၶၼ်ႇထႃႇလႄႈသင်၊ ဝိၺ်ႇၺႃႇၼၶၼ်ႇထႃႇလႄႈသင်၊ ဝေႇတၼႃႇၼၶၼ်ႇထႃႇလႄႈသင်၊ သၺ်ႇၺႃႇၼၶၼ်ႇထႃႇလႄႈသင်၊ သင်ႇၶႃႇရၼၶၼ်ႇထႃႇၼၼ်ႉလႄႈသင်၊ ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ဢၼတ်ႉတႃႇ။ ဢဝ်မႃးတွၼ်ႈဢၼ်ၸဵပ်း တီႈဢၼ်ႁဝ်းယုမ်ႇယမ်ဝႃႈ ၵေႃႉလႂ်ၵေႃႉၼၼ်ႉၵေႃႈ တေထူပ်းၵၼ်မႃး ပေႃးပူၼ်ႉမႃး 7 ဝၼ်း 8 ဝၼ်းဢဝ်လူး။ လႄႈဝႃႈ မၼ်းၵေႃႈလိူဝ်သေမၼ်းၼင်ႈ ၵေႃႈလိူဝ်သေၸဵပ်းၼႆၵူၺ်း။ လႄႈဝႃႈ မၼ်းမႃးတွၼ်ႈဢၼ်ၼႆႉဢႃႈ။ ၵမ်ႈၼမ်တႄႉ ပေႃးမၼ်းၼင်ႈၼႆ 5 မိၼိတ်ႉ 10 မိၼိတ်ႉၵေႃႈ ပေႃးႁဵတ်းၵၢၼ်ဢဝ်ၼႃႇ ၸဵပ်းၼႆႉ ယုမ်ႇယမ်ဝႃႈ ၶဝ်ၵေႃႈမႃးႁွတ်ႈထိုင်မွၵ်ႈတွၼ်ႈၼႆႉဢႃႈ။ ပေႃးဝႃႈ မၢင်ၵေႃႉၵေႃႈ တေပူၼ်ႉတွၼ်ႈၼႆႉၵႂႃႇၼႆၵေႃႈ ပဵၼ်သၺ်ႇၺႃႇၵေႃႈ ၵေႃႈမီး။ မၼ်းၸဵပ်းတႄႉတႄႉ မၼ်းၸဵပ်းယႂ်ႇၸဵပ်းလူင် မိူဝ်ႈၸဵပ်းယႂ်ႇၸဵပ်းလူင်ၼႆႉၵေႃႈ ၵႂႃႇလႆႈယူႇ။ ၵူၺ်းၵႃႈ ယိင်ႈယူႇယိင်ႈလဵၵ်ႉယိင်ႈၸဵပ်း ယိင်ႈယူႇယိင်ႈလဵၵ်ႉယိင်ႈၸဵပ်း ၵႂႃႇၶၢင်ႉဝႆႉတီႈၽႃႇတိၼ်လႄႈသင် ၵႂႃႇၶၢင်ႉဝႆႉတီႈဢွင်ႈတိၼ်လႄႈသင် ၵႂႃႇၶၢင်ႉဝႆႉတီႈၵူၼ်ႈၶဵတ်ႇလႄႈသင် ၵႂႃႇၸဵပ်းၵႂႃႇသႅပ်ႇမႆႈဝႆႉ ဢိတ်းဢိတ်းဢွၼ်ႇဢွၼ်ႇၵူၺ်းၼႆႉ ပေႉၶၢၼ်ၸႂ် ပေႉလိူဝ်ၸႂ်ၼႃႇၵေႃႈ ဢမ်ႇႁူႉ။ ဢၼ်ၼၼ်ႉ မၼ်းပဵၼ်တူဝ်သၺ်ႇၺႃႇ။ ဝၼ်းမိူဝ်ႈၽုၵ်ႈမႃး ႁဝ်းၵေႃႈသပ်းလႅင်းၵႂႃႇ။ မိူဝ်ႈၼႆႉတႄႉၵေႃႈ ႁဝ်းသပ်းလႅင်းႁႂ်ႈမၼ်းယဝ်ႉတီႈ ၼႂ်းဝေႇတၼႃႇတူဝ်ၼႆႉ တီႈယမ်ယမ်မၼ်းတႄႉၼႆၵေႃႈ မၼ်းၸဵပ်းမႃးယဝ်ႉၼႆၵေႃႈ ႁဝ်းလူဝ်ႇႁတ်းၸုၼ်ႉဝႃႈ ၸဵပ်းၼႆၵေႃႈ မၼ်းဢမ်ႇၸႂ်ႈၵဝ်။ ဢၼ်ၼႆႉ မၼ်းၸုၼ်ႉယၢပ်ႇၼႂ်းတူဝ်ၸႂ်တင်းၼၼ်ႉ ဢၼ်ၸုၼ်ႉၸဵပ်းၼႆႉ။ ၵွပ်ႈပိူဝ်ႈဝႃႈ မၼ်းႁၼ်ၸဵပ်းဝႃႈ ၼႂ်းလေႃးၵႃႉလူင်ၼႆႉ ဢၢပ်ႈမိူၼ်ၼင်ႇ မီးၽႂ် မီးၵဝ်ၵေႃႉလဵဝ်။ ၽြႃးပေႃႇမႃးၵေႃႈ ယင်းတေထဵင်ဢႃႈ။ ယင်းတေထဵင်ၽြႃးၵွၼ်ႇၼႃႇ။ ပေႃးမၼ်းႁၼ်ၸဵပ်း မီးၵဝ်ၵူၺ်းလူးၸဵပ်းၼႆ တူၺ်းတႄႉ ပိူၼ်ႈၸဵပ်းမိူၼ်ၵဝ် ၵဝ်ၼႆႉ ဢပႄႇၸဵပ်းၼႃႇၵေႃႈဢမ်ႇႁူႉၼႆ။ ၸဵပ်းၵေႃႈၸဵပ်းၼႃႇလိူဝ်ပိူၼ်ႈ ပိူၼ်ႈၼႆႉယၢမ်ႈၼင်ႈမႃးၼႆႉ ပိူၼ်ႈၸဵပ်းယဝ်ႉၼႆ တေဝႃႈၸိူင်ႉၼႆၵေႃႈဝႃႈၼင်ႇၵဝ်ႇ။ ပိူၼ်ႈယၢမ်ႈၼင်ႈၼႆႉ ၶဝ်ယၢမ်ႈႁဵတ်းၼႆႉ ပိူၼ်ႈပဵၼ်မုၼ်ၸဝ်ႈၼႆႉ ပိူၼ်ႈၸဵပ်းၵႃႈ ၵွပ်ႈပိူဝ်ႈၽုင်းပိူၼ်ႈယႂ်ႇ ပိူၼ်ႈလႆႈၼုင်ႈၽႃႈသင်ႇၵႃႇၼေႃႈ မုၼ်ၸဝ်ႈၼႆႉ ဢမ်ႇၸဵပ်းမိူၼ်ၵူၼ်းႁိူၼ်းၼႆၵေႃႈ ၶႂ်ႈဝႃႈၵေႃႈတေဝႃႈၼၼ်။ ပိူၼ်ႈထၢမ်မႄႈၶၢဝ်ၵေႃႈ ပိူၼ်ႈပဵၼ်မႄႈၶၢဝ်လူးၼႆ ပိူၼ်ႈဢမ်ႇၸဵပ်းၵႃႈၼႆ ၵွပ်ႈပိူဝ်ႈၽုင်းပိူၼ်ႈယႂ်ႇ တေႁဝ်းပဵၼ်ၵူၼ်းႁိူၼ်းလူးၼႆၵေႃႈ ၶႂ်ႈဝႃႈၵေႃႈတေဝႃႈၼၼ်။ ပိူၼ်ႈထၢမ်ဝႃႈ ပိူၼ်ႈပဵၼ်ၽူႈၸၢႆးလူးၼႆ ပိူၼ်ႈဢမ်ႇၸဵပ်းမိူၼ်ၽူႈယိင်းၵႃႈၼႆ ၽူႈၸၢႆးၼႆႉ မီးလွင်ႈတၢင်းယိူၼ်ႉလူးၼႆ ၶႂ်ႈဝႃႈၵေႃႈ သမ်ႉတေဝႃႈၼၼ်ၵေႃႈ ၵေႃႈၼႆ ၽူႈၸၢႆးၵေႃႈ သမ်ႉတေဝႃႈၽူႈယိင်းၼင်ႇၵဝ်ႇဢႃႈ။ ၽူႈယိင်းၼႆႉ ၶဝ်ဢမ်ႇၸဵပ်းမိူၼ်ႁဝ်းၼႆ ၵႂႃႇတၢင်းလႂ် ၶဝ်ၵေႃႈႁဵတ်းတြႃးၼႆႉ ႁဵတ်းၼမ်လိူဝ်ႁဝ်းထႅင်ႈ။ လိူဝ်သေၼၼ်ႉ ၶဝ်ၵေႃႈယၢမ်ႈမီးလုၵ်ႈလူးၼႆ ၶဝ်ၵေႃႈတေဢမ်ႇၸဵပ်းၶိုတ်းႁဝ်း ၶဝ်လႆႈၶၢမ်ႇၸဵပ်းမႃးၼမ်ႁဝ်းလူးၼႆ ၶႂ်ႈဝႃႈၸိူင်ႉၼႆၵေႃႈ ဝႃႈၼင်ႇၵဝ်ႇ။ တီႈတႄႉၵေႃႈ ၸဵပ်းမိူၼ်ၵၼ်ၵူၺ်းၼင်ႇၵဝ်ႇ မၼ်းၸၢင်ႈလၢတ်ႈၵူၺ်းၼေႃႈ။ ပေႃးမၼ်းၸၢင်ႈလၢတ်ႈလႆႈတႄႉၼႆၵေႃႈ မၼ်းတေဢူၼ်မေႃးၵႂႃႇၼႂ်းမူတ်းယဝ်ႉ။ မုၼ်ၸဝ်ႈၵေႃႈ သမ်ႉထၢင်ႇယႂ်ႇၵူၼ်းႁိူၼ်းၼင်ႇၵဝ်ႇ၊ မႄႈၶၢဝ်ၵေႃႈ ထၢင်ႇယႂ်ႇၵူၼ်းႁိူၼ်းၼင်ႇၵဝ်ႇ။ ၵေႃႈၼႆ ၵူၼ်းႁိူၼ်းထၢင်ႇယႂ်ႇမုၼ်ၸဝ်ႈၼင်ႇၵဝ်ႇ၊ မုၼ်ၸဝ်ႈၵေႃႈ သမ်ႉထၢင်ႇယႂ်ႇၵူၼ်းႁိူၼ်းၼင်ႇၵဝ်ႇ။ ၵူၼ်းႁိူၼ်းၼႆႉ ၶဝ်ဢမ်ႇၸဵပ်းမိူၼ်ႁဝ်း၊ ဢၼ်ႁဝ်းၼႆႉ လႆႈၼင်ႈတၢင်းၼႃႈပိူၼ်ႈလူး၊ ႁဝ်းဢမ်ႇၸၢင်ႈၼိုင်ၸၢင်ႈတူင်ႉမိူၼ်ၵူၼ်းႁိူၼ်းၼႆ။ ၶဝ်တႄႉ ယူႇတၢင်းလင်ၼႆႉ ၶဝ်လၵ်ႉၼိုင်လၵ်ႉတူင်ႉလူး ၽႂ်ဢမ်ႇႁၼ်လူး၊ ၶႂ်ႈဝႃႈၸိူင်ႉၼႆၵေႃႈ တေဝႃႈၼင်ႇၵဝ်ႇ။ မုၼ်ၸဝ်ႈၵေႃႈ တေဝႃႈၸိူင်ႉၼၼ်ၼင်ႇၵဝ်ႇ၊ ၵူၼ်းႁိူၼ်းၵေႃႈ သမ်ႉထၢင်ႇမုၼ်ၸဝ်ႈၸိူင်ႉၼၼ်ၼင်ႇၵဝ်ႇ။ တီႈတႄႉတႄႉၵေႃႈ မုၼ်ၸဝ်ႈၵေႃႈၸဵပ်း မႄႈၶၢဝ်ၵေႃႈၸဵပ်းဢႃႈ။ ၽူႈယိင်းၽူႈၸၢႆး ၸဵပ်းမိူၼ်ၵၼ်သဵင်ႈသဵင်ႈဢႃႈ။ ၵူၺ်းၵႃႈ မၼ်းမီးလွင်ႈတၢင်းယိူၼ်ႉၼႃႇ ဢမ်ႇယိူၼ်ႉၼႃႇ မၼ်းမီးတီႈႁဝ်းဢႃႈ။ ႁဝ်းဢမ်ႇလူဝ်ႇၵႂႃႇၼႄဢႃႈ၊ ၵေႃႉလႂ်ၵေႃႈ ဢမ်ႇၸဵပ်း ဢမ်ႇမီးၵေႃႉ ၸဵပ်းၵၼ်ၵူႈၵေႃႉ။ ၵူၺ်းၵႃႈ ပေႃးႁဝ်းပွင်ႇ ပေႃးႁဝ်းၸႅင်ႈလႅင်းၸႂ်ၼႆၵေႃႈ ႁဝ်းၵေႃႈယိူၼ်ႉ။ ဢၼ်မၼ်းဢမ်ႇယိူၼ်ႉလႆႈၼႆႉ ႁဝ်းဢမ်ႇပွင်ႇ ႁဝ်းဢမ်ႇမေႃဝူၼ်ႉမေႃဝၢင်းဢႃႈ။ မၢင်ပွၵ်ႈတႄႉ ၼႆႉ မၼ်း ႁဝ်းဢမ်ႇမေႃဝူၼ်ႉမေႃဝၢင်း။ တီႈတႄႉ ပေႃးမၼ်းၸဵပ်းမႃးယဝ်ႉၼႆ မိူၼ်ႁဝ်းလဝ်ႈလၢတ်ႈၼႄမိူဝ်ႈၸဝ်ႉၼၼ်ႉ မိူၼ်ၵူၼ်းဢွမ်ႇၾႆးဢႃႈ။ ယႃႇပေၵႂႃႇယူႇၸမ်မၼ်းပူၼ်ႉ၊ ပေႃးယူႇၸမ်ၵေႃႈမႆႈ။ ယဝ်ႉၵေႃႈ ယႃႇပေပၢႆႈမၼ်းပူၼ်ႉ၊ ပေႃးပၢႆႈၼႆၵေႃႈ သမ်ႉၵတ်း။ ယူႇဢမ်ႇၸမ်ဢမ်ႇၵႆဢႃႈ၊ ယူႇၵၢင်ၵၢင်ဢႃႈ။ ဢၼ်ၼၼ်ႉ ဢၼ်ယူႇၵၢင်ၵၢင်ၼႆႉ ပဵၼ်ပိင်ႇၺႃႇၼၼ်ႉၵမ်းလဵဝ်ဢႃႈ။ ၵေႃႈဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်။ ဢမ်ႇၸႂ်ႈဝႃႈ ပိင်ႇၺႃႇလွၵ်းလိင်း ဢမ်ႇၸႂ်ႈၼႃႇ။ ပိင်ႇၺႃႇလွၵ်းလိင်းတႄႉ ဢမ်ႇလႆႈၼေႃႈ။ ဢဝ်ပိင်ႇၺႃႇ ဢႃႈ ၵဝ်ၵႂႃႇယူႇၸႄႈပိူၼ်ႈဢိတ်းၼိုင်ႈၵွၼ်ႇ၊ ၵဝ်ယူႇတၢင်းလင်ပိူၼ်ႈဢိတ်းၼိုင်ႈၵွၼ်ႇ၊ ပေႃးၵဝ်ၽိုၼ်ႉ ၵဝ်ၼိုင် ပိူၼ်ႈဢမ်ႇႁၼ်ၵဝ်၊ ဢၼ်ၼၼ်ႉ ဢမ်ႇၸႂ်ႈပိင်ႇၺႃႇမဵဝ်းၼၼ်ႉ။ ပိင်ႇၺႃႇဢၼ်တီႈႁဝ်းဝႃႈၼၼ်ႉ မၼ်းႁၼ်ၸိူင်ႉႁိုဝ်ၼႆ သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈၼႃႇ။ ဝူၼ်ႉတင်ႈတႄႇငဝ်ႈႁူဝ်ပိုင်းမၢင်းၵမ်းလဵဝ် မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇယူႇၼႆၵေႃႈ ဢေႃႈ ၸဵပ်းတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ ဢမ်ႇဝႃႈလႆႈလူး၊ ဢမ်ႇၸႂ်ႈၶွင်ၵဝ်၊ မူးပိူင်လႆႈလူး၊ မၼ်းဢမ်ႇၸႂ်ႈၶႃၵဝ် ဢႅဝ်ၵဝ် တူဝ်ၵဝ်လူး။ သမ်ႇမႃႇတိတ်ႉထိ မၼ်းလူဝ်ႇႁၼ်တူဝ်ၼၼ်ႉ ၺၢၼ်ႇပိင်ႇၺႃႇတူဝ်ၼၼ်ႉ။ သမ်ႇမႃႇသင်ႇၵပ်ႉပ ဝူၼ်ႉဝၢင်းပဵၼ်ဢၼတ်ႉတ၊ မိတ်ႉသႃႇတိတ်ႉထိ သမ်ႉဝႃႈပဵၼ်ႁူဝ်ပဵၼ်ၶႃ ပဵၼ်မိုဝ်းပဵၼ်တူဝ်ပဵၼ်ၸႂ်။ ၵွပ်ႈပိူဝ်ႈ လွင်ႈဢၼ်မၼ်းႁဵတ်းၵၢၼ်ယူႇမိူဝ်ႈလဵဝ်ၼႆႉ မၼ်းပဵၼ်မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ ႁဵတ်းၵၢၼ်၊ တၢင်းႁၼ်ၽိတ်းဝူၼ်ႉၽိတ်း မၼ်းတိုၵ်ႉႁဵတ်းၵၢၼ်ယူႇ 24 ၸူဝ်ႈမူင်း။ မိူဝ်ႈႁဝ်းၼင်ႈ မိူဝ်ႈႁဝ်းလုၵ်ႉ မိူဝ်ႈႁဝ်းပႆ မိူဝ်ႈႁဝ်းၵႂႃႇ မိူဝ်ႈႁဝ်းၼွၼ်း မၼ်းတိုၵ်ႉႁဵတ်းၵၢၼ်ယူႇသေႇသေႇၼၼ်ႉ။ တေႃႇထိုင်ႁဝ်းၼွၼ်းလပ်းၽၼ်ၵႂႃႇ ယင်းတိုၵ်ႉႁဵတ်းၵၢၼ်ယူႇ။ လွင်ႈတၢင်းႁၼ်ၽိတ်းလႄႈဝူၼ်ႉၽိတ်းၼၼ်ႉ ၵွပ်ႈပိူဝ်ႈၼၼ် ပေႃးပွႆႇႁႂ်ႈမၼ်းႁဵတ်းၵၢၼ်ၼႆ တီႈႁဝ်းသုမ်းမၼ်း ပေႃးႁဝ်းဢမ်ႇဢဝ်ၺၢၼ်ႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၶဝ်ႈၵႅမ် ၵႅမ် ၵႅမ်ၸွမ်းၼႆၵေႃႈ ပွႆႇမၼ်းၼႃႇ သုမ်းမၼ်းတိၵ်းတိၵ်းဢႃႈ ၵၢၼ်ႉမၼ်းတိၵ်းတိၵ်းဢႃႈ ဢမ်ႇပေႉမၼ်းလႆႈပွၵ်ႈဢႃႈ။ ၵွပ်ႈပိူဝ်ႈၼၼ် ပေႃးမၼ်းႁၼ်ၽိတ်းမႃးယဝ်ႉၼႆၵေႃႈ ယႃႇပေႁႂ်ႈမၼ်းႁၼ်ၽိတ်းယူႇတိၵ်းတိၵ်း၊ ႁဝ်းၵေႃႈသမ်ႉၶိုၼ်းလူဝ်ႇမေးသွၼ်တူဝ်သွၼ်ၸႂ် ႁဝ်းၶိုၼ်းလႆႈႁၼ်မၢၼ်ႇမႅၼ်ႈဢႃႈ မၼ်းႁၼ်ၽိတ်း ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း ၼႆႉ တၢင်းႁၼ်ၽိတ်း။ တၢင်းဝူၼ်ႉၽိတ်း သမ်ႉၼိုင်ပၼ်ၼႆ ၽိုၼ်ႉပၼ်ၼႆ ၶၢႆႉပၼ်ၼႆ ယၢႆႈပၼ်ၼႆ ပိုတ်ႇတႃမိုၼ်းတႃ မွင်းၶိင်ႇမွင်းၶၢဝ်းမွင်းယၢမ်းၼႆႉ မၼ်းႁဵတ်းၸိူင်ႉၼႆတိၵ်းတိၵ်းဢႃႈ။ ၽိုၼ်ႉၸိူဝ်ႉၵေႃႈလႆႈ တူင်ႉၸိူဝ်ႉၵေႃႈလႆႈ ၵေႃႈယင်းတိုၵ်ႉၸဵပ်းမိူၼ်ၵဝ်ႇ ယင်းဢမ်ႇမီးသင်လႅၵ်ႈလၢႆႈမႃး။ ႁဵတ်းၵႂႃႇႁဵတ်းမႃး ဢမ်ႇဢဝ်ၶၢၼ်ႉပႅတ်ႈၼႆ ၶႂ်ႈလပ်းၶႂ်ႈၼွၼ်းပႅတ်ႈၼႆ ဢဝ်ၸႂ်ၽူင်ႉၸႂ်ပိဝ်ပႅတ်ႈၼႆ ယွၼ်ႉမၼ်းၼႆ ၸိူင်ႉၼႆၵေႃႈ တူၵ်းသုမ်းမၼ်းယူႇတိၵ်းတိၵ်းၵၼ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးမၼ်းႁၼ်ၽိတ်းမႃးယဝ်ႉၼႆၵေႃႈ ႁဝ်းလူဝ်ႇဢဝ်ဢၼ်ႁၼ်မၢၼ်ႇမႅၼ်ႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း ဝူၼ်ႉမၢၼ်ႇမႅၼ်ႈ ဢမ်ႇၽိုၼ်ႉ ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃမိုၼ်းတႃ ဢမ်ႇမွင်းၶိင်ႇမွင်းၶၢဝ်းမွင်းယၢမ်း ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈယဝ်ႉ တၢႆပဵၼ်တၢႆ တၢႆမီးသွင်တၢႆ ၵူၼ်းတၢႆပဵၼ်တေႇဝတႃႇ ဢတ်ႉတတၢႆပဵၼ်ဢရိယႃႇ ၽႂ်တၢႆၵေႃႈဢမ်ႇသုမ်းၼႆႉ ၵူၼ်းတႄႉဢမ်ႇတၢႆ ဢတ်ႉတမၼ်းတေတၢႆ။ ပေႃးဢတ်ႉတတၢႆ ဝိၸိၵိတ်ႉသႃႇၶၢတ်ႇယဝ်ႉၼႆၵေႃႈ ဢပႄႇသီႇၽုမ်ႇမိ ဢၼ်ဝႃႈတႄႉၵေႃႈ ပိၵ်ႉပႅတ်ႈဢႃႈ ယွၼ်းၵႂႃႇၵေႃႈဢမ်ႇၵႂႃႇ ပေႃးဢမ်ႇပႆႇတၢႆတႄႉတႄႉၵေႃႈ ယွၼ်းပူၼ်ႉၵေႃႈဢမ်ႇပူၼ်ႉၼင်ႇၵဝ်ႇ မၼ်းၸူမ်လွင်ႈ ၸူမ်လွင်ႈ မိူၼ်ႁဝ်းၶီႇႁိူဝ်းၼၼ်ႉၼႃႇၼေႃႈ။ ယင်းပႆႇထိုင်ၵၢင်မၼ်းတိူဝ်ႉ ႁဝ်းပေႃးဝႅၼ်တူၵ်းဢဝ်လူး ႁဵတ်းသင်လႄႈဢမ်ႇၸူမ်ၼႃႇ ၸူမ်မူတ်းတိၵ်းတိၵ်းၵူၺ်း။ ပေႃးႁဝ်းတိုၵ်ႉၶီႇႁိူဝ်း ပေႃးႁဝ်းဢမ်ႇဝႅၼ်တူၵ်းလႄႈ ႁူႉဝႃႈမၼ်းတိုၼ်းတေၽူႈတိၵ်းတိၵ်းၵၼ်ၼေႃႈ။ ပိူၼ်ႈထိုင်ၾင်ႇၵေႃႈထိုင်ၾင်ႇ ပိူၼ်ႈထိုင်ၶုၼ်ၵေႃႈႁဝ်းထိုင်ၶုၼ်ၼႆၵေႃႈ ႁဵတ်းၸိူင်ႉၼႆတိၵ်းတိၵ်း။ ပိူၼ်ႈၵႂႃႇလႆႈၵေႃႈႁဝ်းၵႂႃႇလႆႈ ပိူၼ်ႈၼင်ႈလႆႈၵေႃႈႁဝ်းၼင်ႈလႆႈ ပိူၼ်ႈၶီႇႁိူဝ်းလမ်းလဵဝ်ၵၼ်ၵေႃႈ ပိူၼ်ႈယင်းဢမ်ႇၽိုၼ်ႉၼိုင်တူင်ႉ ႁဝ်းၵေႃႈဢမ်ႇၽိုၼ်ႉၼိုင်တူင်ႉၼင်ႇၵဝ်ႇ။ ပေႃးမိူဝ်ႈလႂ်လႄႈ ႁဝ်းၽိုၼ်ႉတူင်ႉၼိုင် ပွင်ႇဝႃႈႁဝ်းဝႅၼ်တူၵ်းႁိူဝ်း ပိူၼ်ႈတိုၵ်ႉၽၢႆႇၵႂႃႇယူႇၼႆႉ။ ပေႃးထိုင်ၵၢင်ယဝ်ႉၼႃႇၼေႃႈ။ ပေႃးမၼ်းထိုင်ၵၢင်ယဝ်ႉ သမ်ႉယုမ်ႇဢႃႈ မၼ်းတေမီးၵုၼ်ႇ မီးၵုၼ်ႇၵေႃႈဢမ်ႇႁူႉဢႃႈ ၵေႃႈတေလူင်းတီႈၼႆႈၵွၼ်ႇ ပေႃးလူင်းၵႂႃႇၵေႃႈပဵၼ်ယိူဝ်ႇပႃ ၸူမ်လွင်ႈယူႇတၢင်းတႂ်ႈၼၼ်ႉၼႃႇ။ ဢၼ်ၸူမ်လွင်ႈယူႇတၢင်းတႂ်ႈၼႆႉ ႁွင်ႉဝႃႈ ဢပႄႇသီႇၽုမ်ႇမိၼႆႉ သတ်းတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇၼႃႇရၢႆး။ သင်ဝႃႈဢမ်ႇၸူမ်လူင်းၼႆၵေႃႈ ပဵၼ်ၵေႃႉဢၼ်ၵႂႃႇတၢင်းၼႃႈၼၼ်ႉၼႆၵေႃႈ မၼ်းတေၶၢမ်ႈပူၼ်ႉပႅတ်ႈၼႂ်းၵႃႇမေႃးၶ ႁွတ်ႈၵႂႃႇထိုင်တီႈၵုၼ်တၢင်းၼႃႈ။ ပေႃးႁွတ်ႈထိုင်ၵုၼ်တၢင်းၼႃႈယဝ်ႉၼႆၵေႃႈ ဢပႄႇသီႇၽုမ်ႇမိ ဢၼ်ဝႃႈၼႆႉၵေႃႈ ပိၵ်ႉပႅတ်ႈ ၽၵ်းတူၼိပ်ႉပၢၼ်ႇၼႆႉၵေႃႈ ပိုတ်ႇထႃႈဝႆႉၵမ်းလဵဝ် လႆႈယဝ်ႉၼႃႇ ၵၢၵ်ႇသေႃးမၼ်း။ ၶႂ်ႈၽုၺ်ႇၶဝ်ႈမိူဝ်ႈလႂ်ၵေႃႈ မီးတီႈႁဝ်းဢႃႈၼႃႇ ၵမ်းၼႆႉ။ ၵွပ်ႈပိူဝ်ႈၼၼ်ၼႆလႄႈ ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ၼၼ်ႉၼႆႉ သမ်ႉဝူၼ်ႉၼႆႉ သမ်ႉပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႆ။